မႂ်ႇသုင်ၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃး တင်းၽူႈဢၼ်တေထွမ်ႇ ၼႂ်းၾဵတ်ႉသ်ပုၵ်ႉၵေႃႈလီ ၼႂ်းဢွၼ်ႇလၢႆးဝႆႉၼႆႉမႃးၵေႃႈလီ မႂ်ႇသုင် တွင်ႈထၵ်ႉထိုင် ၵူႈၸဝ်ႈၵူႈပႃး။ မိူဝ်ႈၼႆႉ ပဵၼ်ဝၼ်းတီႈ သၼ်ၸွမ်ပုတ်ႉထမိူင်းတႆး ၽိုၵ်းၵဵဝ်ႇၵပ်းၽွၼ်းႁူဝ်ၼႆႉ ၵေႃႈၶိုဝ်း ၵၢၼ်လၢႆလွင်ႈလၢႆတၢင်း ၶႃႈၵေႃႈဢမ်ႇလႆႈဝူၼ်ႉမႃးလီလီ။ ၵူၺ်းၵႃႈ ဢၼ်ၼႆႉပဵၼ်ဢၼ်ၶႃႈယၢမ်ႈလၢတ်ႈ တီႈမိူင်းဢိၼ်ႇတူဝ်ႇၼီးသျႃးပွၵ်ႈၼိုင်ႈ တီႈမိူင်းထႆးပွၵ်ႈၼိုင်ႈ။ တီႈမိူင်းဢိၼ်ႇတူဝ်ႇၼီးသျႃး တီႈ ယွၵ်ႇၸႃႇၶႃႇတႃႇၼႃႇ ဢမ်ႇၸႂ်ႈၸႃႇၶႃႇတႃႇ ယွၵ်ႇၸႃႇၶႃႇတႃႇ တီႈမိူင်းၼၼ်ႉ ၶိုဝ်း 2006 ၼၼ်ႉ ပူၼ်ႉမႃး 14 ပီ ၶႃႈၵႂႃႇတီႈၼၼ်ႈ လုၵ်ႈႁဵၼ်းၸၼ်ႉၸွမ်ၶဝ် တင်းၸဝ်ႈပုတ်ႉထၽႃႇသႃႇတီႈၼၼ်ႈ ၶဝ်ၶႂ်ႈႁူႉလွင်ႈ ပၢႆးဝူၼ်ႉၽွၼ်းႁူဝ် ၼႂ်းပုတ်ႉထသႃႇသၼႃႇၼႆႉ ၵႂႃႇႁွတ်ႈတီႈၼၼ်ႈၼႃႇ ၶဝ်ၸင်ႇလႆႈပၼ်ႁူဝ်ၶေႃႈ ၶႃႈၵေႃႈၶိုင်ႈၵၢင်ဝူၼ်ႉၼႆႉ ဢွၵ်ႇမႃးလၢတ်ႈမႃး။ တင်းတီႈသမ်ႉၶႃႈလၢတ်ႈတီႈမိူင်းထႆးၼၼ်ႉတႄႉ လၢတ်ႈၽၢႆႇတႆး လၢတ်ႈၽၢႆႇတႆး ၵဵဝ်ႇၵပ်းၽွၼ်းႁူဝ်ၼႆႉ လူဝ်ႇဢီႈသင်ၼႃႇ ၶႃႈဝႃႈ လူဝ်ႇၼမ်ႉၸႂ်မၢႆၼိုင်ႈ။ ၶႃႈလၢတ်ႈမႃး ၼမ်ႉသၢမ်ဢၼ် ၼမ်ႉၸႂ် ပေႃးယဝ်ႉၼႆ ပေႃးၼမ်ႉၸႂ်ယဝ်ႉၼႆ ၼမ်ႉၵတ်းၸင်ႇႁႂ်ႈၸွမ်းမႃး၊ ပေႃးယဝ်ႉ ၼမ်ႉတွၼ်းၸင်ႇႁႂ်ႈၸွမ်းမႃး။ ဢွၼ်ၵူၼ်းၼင်ႇၼၼ်လႄႈ ပေႃးမီးၼမ်ႉတွၼ်း ဝၼ်းတီႈလႆႈတေ တီႈလႆႈတေၼမ်ႉၸႂ် ပေႃးယဝ်ႉၼႆ ၽိုၵ်းသၢင်ႈ တီႈလႆႈသၢင်ႈၼမ်ႉၵတ်းတူဝ်ၵဝ်ႇ ပေႃးယဝ်ႉၼႆ ၼမ်ႉတွၼ်းၸင်ႇၶႂ်ႈမႃးၼႆ။ ၵူၺ်းၵႃႈ မိူဝ်ႈၼႆႉတႄႉ ၶႃႈတေဢဝ်ဢီႈသင်မႃးသႂ်ႇၸွမ်းၼႆ ဢဝ်ပုတ်ႉထၼမ်ႉ တၢင်းႁၼ်ထိုင်ပုတ်ႉထၽြႃးပဵၼ်ၸဝ်ႈ မႃးသႂ်ႇၸွမ်းႁေ တၢင်းဢၼ်ၸၼ်ႉၸွမ်ႁႃႉဝတ်ႉၶဝ်လၢတ်ႈ ၵဵဝ်ႇၵပ်းၽွၼ်းႁူဝ် ၵမ်းၼႆႉသမ်ႉ တၢင်းဢၼ် business administration ဢၼ်ၵၢၼ်ႁဵၼ်း MBA ၶဝ် ဢၼ်ၶဝ်ထတ်းသၢင် TOEFL ၼၼ်ႉၼႃႇ ဢဝ်ၼႆႉမႃးႁူမ်ႈၵၼ်ၼႆ လၢတ်ႈၵႂႃႇ။ လိုၼ်းသုတ်းၼႃႇ ပေႃးမီးၶေႃႈထၢမ်ၵေႃႈထၢမ်လႆႈ။ ႁူဝ်ၶေႃႈဢၼ်ၶႃႈလၢတ်ႈၼႆႉ ပေႃးလႆႈပၼ်ႁူဝ်ၶေႃႈၽၢႆႇတႆးတႄႉ တေလႆႈဝႃႈ ၼမ်ႉၸႂ်ၽူႈၼမ်းၼႃႇ၊ ၼမ်ႉၸႂ်ၽူႈၼမ်း၊ ၼမ်ႉၸႂ်ၽူႈဢွၼ်ႁူဝ်၊ ၼမ်ႉၸႂ်ၽူႈၼမ်းၼႃႈ။ ၵႃႈၶႂ်ႈၵတ်ႉၶႅၼ်ႇ ၶႂ်ႈၵတ်ႉၶႅၼ်ႇဢႃႈ၊ ပေႃးဝႃႈၼမ်ႉၸႂ်ၼႆႉ မၼ်းၵိုင်ႇပဵၼ်ၽူႈၼမ်းၼႆ ၵူၼ်းၵေႃႉၼၼ်ႉၼႃႇ တေၵႂႃႇပဵၼ်ၽူႈမၢႆပိူၼ်ႈၵူၺ်း တီႈၼမ်ၼမ်သုတ်း။ မၼ်းၸင်ႇလႆႈဝႃႈ ၵူၼ်းဢၼ်ၵတ်ႉၶႅၼ်ႇလႆႈ PhD ၼႆႉ တေၵႂႃႇပဵၼ်ၽူႈဢွၼ်ႁူဝ်ပိူၼ်ႈမူတ်းၸႂ်။ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇ ဢၼ်ၶဝ်လႆႈၶိုၼ်ႈမႃး ၸူဝ်းပၢႆႇတႅၼ်ႇၼႆႉၼႃႇ မၼ်းလႆႈ PhD။ ဢၼ်ပဵၼ်ၵႅမ်မၼ်း ၶမႃႇလႃႇ ႁႄႇရိတ်ႉၼၼ်ႉ လႆႈ PhD။ ၵူၺ်းၵႃႈ Chief of Staff ၼႆႉ ရွၼ်ႇ ၶလဵၼ်ႇ ဢၼ်ၼၼ်ႉ ဢၼ်တေမႃးပဵၼ်ၽူႈမၢႆလူင်၊ ၽူႈမၢႆလူင်ၼႆႉ မၼ်းယူႇ မၼ်းယူႇၼႂ်း ၶႅပ်ႉပီႇၼႅတ်ႉၶႃႈၼႆႉ ၸၼ်ႉပဵၼ်ၸၼ်ႉ ၶႅပ်ႉပီႇၼႅတ်ႉ။ Chief of Staff တီႈ White House ၼႆႉ ရွၼ်ႇ ၶလဵၼ်ႇ ၼႆႉၼႃႇ ၽၢႆႇၵူတ်းမၢႆၼႆႉ လႆႈ PhD ၶႃႈ ၸဝ်ႈၶဝ်။ ပေႃးပဵၼ်ၸိူင်ႉၼႆ တင်းယၢင်ႇၼႆႉ မၼ်းပိူင်ႈၵၼ်ၼင်ႇလႃႇ၊ တင်းၸွမ်ၸိုင်ႈမိူင်းၼႆႉ ၼမ်ႉၸႂ်ၶဝ်ၶႃႈ ၼမ်ႉၸႂ်ပိူင်ႈ။ တႃႇၵေႃႉၼႆႉ မၼ်းဝူၼ်ႉတႃႇပိူၼ်ႈသေႇသေႇ မိူၼ်ဢၼ်ၸူဝ်းပၢႆႇတႅၼ်ႇၼႃႇ။ လိူဝ်သေၼၼ်ႉၶႃႈ တႃႇတေၶဝ်ႈလိူၵ်ႈတင်ႈ ပဵၼ်ၸွမ်ၸိုင်ႈမိူင်းၼႆႉ မၼ်းၶတ်းၸႂ်မႃး ၶၢဝ်းယၢမ်း 40 ပီ၊ မိူဝ်ႈလဵဝ်ၼႆႉ ဢႃႇယု 78၊ ၶၢဝ်းယၢမ်း 40 ပီ၊ မိူဝ်ႈပူၼ်ႉမႃး 40 ပီ ၶဝ်ႈၵမ်း၊ ပေႃးဝႃႈၼၼ် 20 ပီ ၶဝ်ႈထႅင်ႈၵမ်း၊ မိူဝ်ႈလဵဝ် ၶဝ်ႈၼႆႉ သင်ႁႂ်ႈပဵၼ် ပေႃးၵူၼ်းၵမ်ႈၼမ်တႄႉ ပေႃးလုၺ်းၵႂႃႇဢိတ်း ပေႃးၼမ်ႉၶႂ်ႈၸဵဝ်းဢိတ်းၼႆ ႁူၼ်လင်ပႅတ်ႈ။ ၵူၼ်းၵေႃႉၼႆႉ မၼ်းႁူၼ်လင်။ ဢၼ်ၼႆႉ ပိူၼ်ႈႁွင်ႉၼမ်ႉၵတ်ႉၶႃႈၼႃႇ၊ ဢၼ်ၼႆႉ ပိူၼ်ႈႁွင်ႉၼမ်ႉၸႂ်၊ ပိူၼ်ႈႁွင်ႉၼမ်ႉၸႂ်။ ၵွပ်ႈပိူဝ်ႈၸိူင်ႉၼၼ် ၼမ်ႉ တီႈလႆႈတီႈၼမ်ႉၸႂ် ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ပေႃးၵႂႃႇတူၺ်းတီႈၸဝ်ႈပဵၼ်ၸဝ်ႈသုမေႇထႃႇ မၼ်းၸဝ်ႈမီးသင် မၼ်းၸဝ်ႈၵေႃႈမီးၼမ်ႉၵတ်ႉ၊ ၵူၺ်းၼမ်ႉၵတ်ႉၼႆႉ မၼ်းပႆႇပဵင်းတႃႇဢွၼ်ႁူဝ်ပိူၼ်ႈ။ ၼမ်ႉၵတ်ႉၼႆႉ တိုၵ်ႉလႆႈတႃႇတူဝ်ၵဝ်ႇႁေ တိုၵ်ႉဢွၼ်ႁူဝ်ၸဝ်ႈၵဝ်ႇလႆႈဝႆႉ။ ပွင်ႇဝႃႈၼႆႉ လႆႈၸုၵ်းၼိူဝ်တိၼ်ၸဝ်ႈၵဝ်ႇလႆႈ၊ ၸုၵ်းၼိူဝ်တိၼ်ၸဝ်ႈၵဝ်ႇလႆႈ၊ ဢဝ်တူဝ်လွတ်ႈလႆႈ၊ ဢၼ်ၵႂၢမ်းတႆးဝႃႈၼၼ်ႉ ဢဝ်တူဝ်လွတ်ႈလႆႈ။ ဢၼ်ၼၼ်ႉၼႃႇ ဢၼ်ႁဝ်းဝႃႈ မၼ်းၸဝ်ႈပဵၼ်ရႁၼ်းတႃႇလႆႈ။ ၵူၺ်းၸဝ်ႈဝႃႈ ၵဝ်ဢမ်ႇပႆႇၶႂ်ႈႁဵတ်း ဢၼ်ၼႆႉၵေႃႈ ပႆႇၶႂ်ႈဢဝ်၊ မၼ်းဢဝ်တူဝ်လွတ်ႈၼႆႉ ၵဝ်ၶႂ်ႈၸွႆႈၵူၼ်းၼၼ်ႉ။ ၼမ်ႉၸႂ်ဢၼ်ၼႆႉ ၼမ်ႉၸႂ်ၶႂ်ႈၸွႆႈၵူၼ်းၼၼ်ႉၼႆႉ ဢၼ်ၼႆႉ ဢၼ်ႁဵတ်းႁႂ်ႈမၼ်းၸဝ်ႈပဵၼ်ၽူႈဢွၼ်ႁူဝ်။ လေႃးၵဝိတူႇၼႆႉ ဢၼ်ၼႆႉ ႁဵတ်းႁႂ်ႈမၼ်းပဵၼ်ၽူႈဢွၼ်ႁူဝ်။ ပေႃးမီးၼမ်ႉၸႂ်ဢၼ်ၼၼ်ႉယဝ်ႉၼႆ မၼ်းၸဝ်ႈၸင်ႇၵွႆႈၶတ်းၸႂ် ႁဵတ်းႁႂ်ႈမီးၼမ်ႉၵတ်ႉဢၼ်ၼႆႉ။ ၼမ်ႉၵတ်ႉဢၼ်ၼၼ်ႉလႄႈ ဢၼ်သူၸဝ်ႈႁဝ်းၶႃႈႁူႉၶႃႈၼႆႉၼႃႇ သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇၼႆႉ ၶတ်းၸႂ်ႁႃႁွမ်ၼမ်ႉၵတ်ႉမႃး။ ဢၼ်ၼႆႉ ၵႂၢမ်းလိၵ်ႈၵႂၢမ်းလၢႆးတႄႉ ႁဝ်းဝႃႈၸိူင်ႉႁိုဝ် ၵၢၼ်သၢင်ႈပႃႇရမီႇ ၵၢၼ်သၢင်ႈပႃႇရမီႇၼၼ်ႉ ပဵၼ်ၵၢၼ်ထႅမ်ၼမ်ႉၵတ်ႉၶႃႈ။ ပေႃးတၢၼ်ႇတၢၼ်ႇမၼ်း သၽေႃးမၼ်းၼႆႉၼႃႇ ၼႂ်းမၢၵ်ႇၸွၵ်း မႄႈဢွၵ်ႇၶဝ်ၼႆႉ ႁႃႉ မႄႈဢွၵ်ႇႁူၺ်ႈ မိူင်းသူႈၶဝ်လူႇမႃး ၼႆႉၶႃႈမီးႁူၺ်ႈၼႃႇ ၼႆႉၶႃႈမီးႁူၺ်ႈၼႃႇ မီးပၢင်ႇတၢင်းၼႆႉ ပေႃးတၢၼ်ႇတၢၼ်ႇၼႆႉ ၶႃႈၵေႃႈဝူၼ်ႉတႃႇၶႃႈ ၶႂ်ႈၵိၼ်ၼၼ်ႉၵူၺ်းၼႆ။ ပေႃးဝႃႈၶႃႈဢမ်ႇၵိၼ်ၼၼ်ႉၵူၺ်း ပေႃးဝႃႈ ယိပ်းမၢၵ်ႇၸွၵ်းၼႆႉ မႃးလႄႈ ၶုၵ်းၸႂ်လႆႈၸႃႉၶေႃၶမ်းလဵဝ်ၼႆ ဢၼ်ၼႆႉ ၼမ်ႉၵတ်ႉၽူႈဢွၼ်ႁူဝ်။ သိၼ်ထမ်းပေႃႈၶူးဝုၼ်းၸု မၼ်းၸဝ်ႈ ဢဝ်ၸၼ်ႉလိၵ်ႈၸၼ်ႉလၢႆးသင် ၵႂႃႇႁဵၼ်းလိၵ်ႈတူၺ်း ႁဵၼ်းတူၺ်း ၼၵ်ႉထမ်းတီႈၼႆႉ ဢၼ်ၼႆႉ မၼ်းၸႂ်ႈၶဝ်ၶႂ်ႈလႆႈၼႃႇ မၼ်းတႅပ်းတတ်းလႆႈၶမ်းလဵဝ် တေပဵၼ်လွၼ်ႉ ဢႃႇယု 11 ၵၼ်ၼႃႇ တႅပ်းတတ်းလႆႈ ဢၼ်ၼႆႉ ဢမ်ႇၸႂ်ႈဢၼ်လၢႆးၶဝ်ၶႂ်ႈလႆႈ လၢႆးၶဝ်တေသၢင်ႈၼမ်ႉၵတ်ႉၼႆႉ ၸွမ်းပိူင်ၼၼ်ႉၼႆႉ ဢမ်ႇလႆႈၼႃႇ ပႅတ်ႈပႅတ်ႈၼႆလႄႈ ၵႂႃႇႁႃ လဵပ်ႈႁဵၼ်းတီႈၶူးၵွင်ႉၵွင်ႉ ၸဝ်ႈသြႃႇလူင်ၶဝ် ပၢင်ႇပၢင်ႇ ၼမ်ႉၸႂ်ၸဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆ ပေႃးဝႃႈမၼ်းၸဝ်ႈသုင်းသွမ်းၼႃႇ ပေႃးဝႃႈ ၽႂ်မီးႁိမ်းၵေႃႈလႄႈ ၵူၼ်းမုၼ်ၸဝ်ႈၵေႃႈလႄႈ ၵူၼ်းၼိုင်ႈၵေႃႈလႄႈ မၼ်းတေလႆႈၸႅပ်ႇပၼ်တီႈၼႆႈ မၢင်ပွၵ်ႈၼႆႉ ၸႅပ်ႇ ပေႃးဢမ်ႇမီးတၢင်းၸဝ်ႈသုင်း ၵွပ်ႈပိူဝ်ႈၼၼ် ၵမ်ႇၽႄႇၸဝ်ႈ တၵႃႇၸိုဝ်ႈၸမ်ၸိူဝ်းၼႆႉၼႆ ပေႃးလႆႈႁၢင်ႈႁႅၼ်း မၼ်းၸဝ်ႈသုင်းသွမ်းၼႆၼႆ ဢမ်ႇႁႂ်ႈၽႂ်မီးႁိမ်းၼၼ်ႉၼႃႇ ၶဝ်ၵေႃႈဢမ်ႇလၢတ်ႈၸဝ်ႈဢေႃႈ ဢမ်ႇႁႂ်ႈၽႂ်မီး ၵဝ်ဝႃႈသင် ပေႃးမီးၼႆ မၼ်းၸဝ်ႈသုင်းႁႂ်ႈႁဵတ်းၼႆၵေႃႈဢမ်ႇလႆႈၼႃႇ။ မၼ်းၸဝ်ႈမေႃသုင်းႁင်းၵူၺ်း ၼမ်ႉၸႂ်ၸဝ်ႈၼႆႉ မၼ်းတိုၼ်းဝူၼ်ႉတႃႇပိူၼ်ႈၼႃႇ။ ၵွပ်ႈၼၼ် ၼမ်ႉၸႂ်ၵူၼ်းၼၼ်ႉၼႆႉ တေပဵၼ်ဢီႈသင်ၼႆ တေပဵၼ် ၼႂ်းၽွင်းဝႃႈ ၼမ်ႉၸႂ်ဝူၼ်ႉတႃႇပိူၼ်ႈၼႃႇ။ ၼမ်ႉၸႂ်ဝူၼ်ႉတႃႇပိူၼ်ႈ ၵႂၢမ်းဢင်းၵိတ်ႉႁွင်ႉဝႃႈ empathy ၼႆဝႃႇ။ Empathy ၼႃႇ ဝူၼ်ႉတႃႇၵူၼ်းၼင်ႇၼၼ် လၢႆးဝူၼ်ႉတႃႇၵူၼ်းၼင်ႇၼၼ် သမ်ႉတေႁိုဝ်ဝူၼ်ႉလႃႇ။ ၵႂၢမ်းတႆးလၢတ်ႈဝႃႈ ၶႂ်ႈႁူႉၸႂ်ပိူၼ်ႈ တေႁဵတ်းသင် ထၢမ်ၸႂ်ႁဝ်း။ ပုတ်ႉထၽြႃးပဵၼ်ၸဝ်ႈဝႃႈ ဢတ်ႉတၼင်ႇ ဢုပမင်ႇ ၵတ်ႉတဝႃႇ မႃးၼႂ်းထမ်ႇမပတၼႃႇ။ ၸၼ်ႉၸွမ်မႁိတူၼ်းၶဝ် မေႃထူဝ်ႇၶဝ်ၼႆႉ ၶဝ်ဢဝ်ၼႆႉႁဵတ်း ၸၼ်ႉၸွမ်မႁိတူၼ်းၶဝ် မႃးတင်ႈၸၼ်ႉ မႃးတင်ႈၽၢႆႇယႃႈယႃၵမ်ႉ ၸၼ်ႉၸွမ်ၽၢႆႇယႃႈယႃၵမ်ႉ တင်းသုတ်းမိူင်းထႆးၼႆႉ ၶဝ်ဝႃႈသင် ဢတ်ႉတၼင်ႇ ဢုပမင်ႇ ၵရေႇ ပဵၼ်မေႃႇထူဝ်ႇမိူင်း မေႃႇထူဝ်ႇၸၼ်ႉၸွမ်မႁိတူၼ်း ဢၼ်ပဵၼ်တီႈဢၼ်ပိူၼ်ႈၼႂ်းမိူင်းထႆးမိူဝ်ႈလဵဝ်ၼႆႉ ဢတ်ႉတၼင်ႇ ဢုပမင်ႇ ၵတ်ႉတဝႃႇ ၼၼ်ႉၼႃႇ ႁႂ်ႈဢဝ်တူဝ်ၵဝ်ႇၼႆႉ ႁဵတ်းပဵၼ်ဢုပမႃႇမၼ်း။ ပေႃးလၢတ်ႈၵႂၢမ်းတႆးၵေႃႈ ပေႃးၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်း။ Don't do anything to other people that you don't want done to yourself. ဢၼ်ႁဝ်းဢမ်ႇၶႂ်ႈပိူၼ်ႈႁဵတ်းတီႈႁဝ်းၼႆႉ ယႃႇပေၵႂႃႇႁဵတ်းတီႈပိူၼ်ႈ။ ဢၼ်ၼႆႉပဵၼ်သင် ဢၼ်ၼႆႉ ၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်း ပဵၼ် ဢတ်ႉတႃႇၼင်ႇ ဢုပမင်ႇ ၵတွႃႇ။ ဢၼ်ၼႆႉ ဢၼ်ႁွင်ႉဝႃႈ empathy ၼႃႇ ဝူၼ်ႉဝႃႈတႃႇပိူၼ်ႈ။ ႁဝ်းယႂ်ႇမႃးၼႆႉ ပဵၼ်လုၵ်ႈဢွၼ်ႇ ယႂ်ႇမႃး ပဵၼ်လုၵ်ႈဢွၼ်ႇ ႁဝ်းဢမ်ႇမီးၸႂ်ၸိူင်ႉၼႆ။ ပေႃးဢမ်ႇသွၼ်ပၼ်ၼႆ ဢမ်ႇမီး။ ႁဝ်းဝူၼ်ႉတႃႇတူဝ်ႁဝ်း ဝူၼ်ႉတႃႇတူဝ်ႁဝ်း။ ယူႇတီႈႁိူၼ်း ပေႃးပေႃႈမႄႈသွၼ်ပၼ် ပေႃႈမႄႈသွၼ်ပၼ် ပေႃးမႃးၼင်ႈတီႈၽိုၼ်ၶဝ်ႈၵေႃႈ သွၼ်ပၼ်ၵေႃႉ တူၺ်းလူး ၸွင်ႇၽြႃးပႃႇရမီႇၶဝ်တင်းမူတ်း ၼႂ်းဝၢၼ်ႈၸွင်ႇပႃႇရမီႇ။ ၵမ်းၼႆႉ သွၼ်ထႅင်ႈၵေႃႉ တူၺ်းလူး ၸွင်ႇပႃႇရမီႇၸေႃးတင်းမူတ်း။ သွၼ်ပၼ်ထႅင်ႈၵေႃႉ တူၺ်းလူး ၸွင်ႇပႃႇရမီႇၽၵ်းတင်းမူတ်း။ ႁဝ်းမေႃဝူၼ်ႉတႃႇပိူၼ်ႈၸိူင်ႉၼႆ မေႃဝူၼ်ႉတႃႇပိူၼ်ႈ။ ဢၼ်ၼႆႉ ၼႆႉပဵၼ်ၵႂၢမ်းႁႅင်းၶႃႈ တႅၼ်းမၢၵ်ႉၶဝ်ၼႃႇ ၵႂၢမ်းတႅၼ်းမၢၵ်ႉၶဝ်။ ပေႃးၶႃႈသွၼ်ၵႂႃႇ ၶႂ်ႈလၢတ်ႈၼႆ မိူင်းတႅၼ်းမၢၵ်ႉ မိူင်းတႅၼ်းမၢၵ်ႉၼႆႉ တူဝ်ယၢင်ႇၼၼ်ႉၼႃႇ ၵူၼ်းမီးၵႃႈ ၵူၼ်းႁႂ်ႈမီး 5 လၢၼ်ႉပၢႆ 8 သႅၼ် ၵူၺ်း ဢမ်ႇတဵမ် 6 လၢၼ်ႉ။ ပေႃးလၢတ်ႈသိုဝ်ႈသိုဝ်ႈၼႆႉ မၼ်းဢေႇလႄႈ ပီႈၼွင်ႉတႆးတႄႉတႄႉ ၼႂ်းၵမ်ႇၽႃႇၼႃႇ။ ပီႈၼွင်ႉတႆးၼႂ်းမိူင်းတႆး ပီႈၼွင်ႉတႆးၼႂ်းမိူင်းၶၢင် ပီႈၼွင်ႉတႆးၼႂ်းမိူင်းယၢင်းလႅင် ယၢင်းၽိူၵ်ႇ ထႃႈၶူင် ထႃႈလိူဝ် ပေႃးၼႂ်းမိူင်းထႆး မီးၼႂ်းမိူင်းဢိၼ်းတီးယႃး ၸိူဝ်းၼႆႉထႅင်ႈ ပီႈၼွင်ႉတႆးၼမ်လိူဝ်ၼႆႉ။ ၼႂ်း encyclopedia ဢၼ်ၼိုင်ႈၼႃႇ ဢမ်ႇၸႂ်ႈတႆးမဵဝ်းလဵဝ်ၵူၺ်း ၸိူဝ်ႉၶိူဝ်းတႆးၼႆႉ တႆး family တင်းမူတ်း မီးပၢၵ်ႇလၢၼ်ႉၶႃႈၸဝ်ႈ ၼပ်ႉ encyclopedia ဢၼ်ၼိုင်ႈ ၶဝ်ဝႃႈ တႆး family ၼႆႉ မီးပၢၵ်ႇလၢၼ်ႉၼႃႇ။ ပေႃးပၢၵ်ႇလၢၼ်ႉၼႆႉ ၶဝ်ၼၼ်ႉၼႆႉ မီးၵႃႈႁိုဝ် မီးႁႃႈပုၼ်ႈႁဝ်းၵူၺ်းၼႃႇ။ ႁႃႈပုၼ်ႈႁဝ်းၵူၺ်း။ ၵူၼ်းဢၼ်မီးဢၢၼ်ႇ လၢၼ်ႉဢၢၼ်ႇႁဵင်ၼႆႉၼႃႇ လၢၼ်ႉဢၢၼ်ႇႁဵင် ဢၼ်ႁွင်ႉဝႃႈ billion ၼႃႇ billionaire ၼႃႇ မီး 10 ၵေႃႉၼႃႇ မီး 10 ၵေႃႉၼႃႇ။ ပေႃးၼၼ်ၼႆ ၶဝ်ႁဵတ်းၵၢၼ်ၼႆႉ ပေႃးမိူၼ်ၸိူင်ႉၼင်ႇ မိူင်းၶူဝ်းရီးယႃး မိူင်းၶူဝ်းရီးယႃး ႁႂ်ႈပိူၼ်ႈႁဵတ်းၵၢၼ် 16 ၸူဝ်ႈမူင်းၶႃႈ ဢမ်ႇၸႂ်ႈ 8 ၸူဝ်ႈမူင်း။ ႁဵတ်းတီႈၼႆႈ 8 ၸူဝ်ႈမူင်း ပေႃးႁဵတ်းထႅင်ႈ တိင်ႇထႅင်ႈ 8 ၸူဝ်ႈမူင်းၼႃႇ မိူဝ်ႈ 2:30 ၶႃႈ ၵႂႃႇတီႈၼၼ်ႈၼႃႇ ႁဵတ်းၵၢၼ် 16 ၸူဝ်ႈမူင်းၼႃႇ တိုၵ်ႉမႃးၼင်ႈတြႃးၸွမ်းၶႃႈၼႃႇ။ ၵွပ်ႈပိူဝ်ႈသင် ဝႃႈၶဝ်ဝူၼ်ႉတႃႇၵူၼ်း မိူင်းႁဝ်းၼႆႉၽၢၼ် တူၺ်းၵူၼ်းၼၼ်ႉၵေႃႈၽၢၼ် လုၵ်ႈဢွၼ်ႇၼၼ်ႉၵေႃႈၽၢၼ် ၵူၼ်းထဝ်ႈၼၼ်ႉၵေႃႈၽၢၼ် ၼၼ်ႉဢမ်ႇၸႂ်ႈၼႆ။ ဢၼ်မိူင်းႁဝ်းၽၢၼ်ၼႆႉ ႁႂ်ႈမၼ်းယဝ်ႉပၢၼ်ႁဝ်းၼႆႉ ပၢၼ်ႁဝ်းၼႆႉ ႁႂ်ႈပဵၼ်ၵမ်းလိုၼ်းသုတ်းဢႃႈ။ ၼႂ်းမိူဝ်ႈပူၼ်ႉမႃး မွၵ်ႈ 50 ပီၼႆႉၶႃႈ 55 ပီၶႃႈၼႃႇ။ မိူဝ်ႈၽွင်းၼၼ်ႉၼႃႇ ၶဝ်လႆႈမႃးသိုဝ်ႉၶဝ်ႈသၢၼ်တီႈၼႆႈၵိၼ်ၼႆႉ မႃပွၵ်ႈၼႆႉ ဢမ်ႇသိုဝ်ႉ မႃးယွၼ်းၵိၼ်ၼႃႇ ယွၼ်းၵိၼ်မိူင်းႁဝ်းၼႆႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဢႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈ။ ၵွပ်ႈပိူဝ်ႈမီးၸႂ်ဝူၼ်ႉတႃႇၵၼ်ၸိူင်ႉၼၼ်ၼႆႉ မၼ်းၸင်ႇၵွႆႈၶိုၼ်ႈယႂ်ႇၼၼ်ႉ။ ဢၼ်တီႈၼႆႈၼႆႉ မိူင်းတႅၼ်းမၢၵ်ႉၼႆႉ ႁဵတ်းသင်လႄႈ ၵူၼ်းမီးပဵၼ်ၼမ် ၵူၼ်းဢၼ်မီးဢၢၼ်ႇလၢၼ်ႉ ဢၼ်ပဵၼ် millionaire ၼႆႉသမ်ႉ မီး 20,000 ၶႃႈ ၸဝ်ႈၶႃႈ။ ပေႃးၵူၼ်း 300 ၼၼ်ႉၵေႃႈ မွၵ်ႈ 290 ၼႆႉ မီးၵူၼ်း millionaire ယႂ်ႇၵေႃႉၼႆႉ။ ႁဵတ်းၼႆ ၶဝ်ၼၼ်ႉ ၶဝ်ႁဵတ်းၵၢၼ်မိူၼ်ၸိူင်ႉၵူဝ်းရီးယႃး ဢမ်ႇၸႂ်ႈၼႆ။ ပေႃး 4 မူင်းၼႆႉ မႃးႁွတ်ႈႁိူၼ်းၵူႈၵေႃႉ လွၼ်ႉၼႆႉ ပေႃး 2 မူင်းၶိုင်ႈၼႆႉ ယူႇတီႈႁူင်းႁဵၼ်းၼႆႉ မႃးထိုင်တီႈႁိူၼ်းၵူႈၵေႃႉ ယူႇတီႈလႂ်လႃႇ။ ႁဵတ်းသင်ပဵၼ်ၸိူင်ႉၼၼ်ၼႃႇ။ မၼ်းၸႂ်ႈၵူၼ်းၵေႃႉလဵဝ် ယိပ်းဢမ်ႇၼၢတ်ႈႁေ ၸႂ်ႉငိုၼ်းၸႂ်ႉတွင်းႁေလႄႈ မႃးႁဵတ်းၽူႈဢွၼ်ႁူဝ် မၼ်းၸႂ်ႈၸိူင်ႉၼၼ်။ မၼ်းပဵၼ် collective leadership ၼႃႇ။ Collective leadership ၼႃႇ ၽူႈၼမ်းတင်းၼမ်ၼႃႇ။ ၵႂၢမ်းတႆးၼႆႉ မၼ်းသွၼ်ဝႆႉၸိူင်ႉၼႆ ၵူၺ်းႁဝ်းၼၼ်ႉပွင်ႇၸႂ်ၼႃႇ။ ၵူၼ်းၵူႈၵေႃႉ ၽၵ်းၶဝ်ႈၵမ် ၵူၼ်းၼမ်ၵိၼ်သဵင်ႈၼႃႇ။ ၵူၼ်းၵဝ်ႈၵေႃႉၼႆႉ ဢဝ်မႃးၵူႈၵေႃႉၼႃႇ မၼ်းပွင်ႇဝႃႈ ပဵၼ်ၽူႈၼမ်းၵူႈၵေႃႉၼႃႇ။ ၶႃႈပဵၼ်ၽူႈၼမ်းၽၢႆႇငိုၼ်း ၵေႃႉပဵၼ်ၽူႈၼမ်းၽၢႆႇႁႃၼမ်ႉ ၵေႃႉပဵၼ်ၽူႈၼမ်းၽၢႆႇတိတ်းတေႃႇၵပ်းသိုပ်ႇ ၵေႃႉသမ်ႉပဵၼ်ၽူႈၼမ်းၽၢႆႇႁပ်ႉၶႅၵ်ႇ ၵေႃႉသမ်ႉပဵၼ်ၽူႈၼမ်းၽၢႆႇၵၢၼ်လုမ်းၵၢၼ်ၸၢႆး မၼ်းၼမ်းဢၼ်လဵဝ်ၼၼ်ႉၼႃႇ။ ဢၼ်ၼႆႉ ၸင်ႇလႆႈၽၵ်းၵဝ်ႈၵမ် ၽၵ်းၵဝ်ႈၵမ် လွင်ႈပွင်ႇဢၼ်ၼႆႉၶႃႈ မႃးၵေႃႈၵမ်ၵမ်ၼႃႇ။ မၼ်းပွင်ႇဝႃႈ ႁဝ်းတေႁူင်ၽၵ်းၵၢတ်ႇ ၵူၼ်းၵူႈၵေႃႉၼႆႉ ဢဝ်မႃးၵွင်ႉၵမ်ၵမ် ပဵၼ်ၽၵ်းၵၢတ်ႇမူတ်း မၼ်းပွင်ႇဝႃႈၸိူင်ႉၼႆ မၼ်းဢဝ်တီႈပွင်ႇမၼ်းလႆႈလၢႆမဵဝ်း ဢဝ်တီႈပွင်ႇလၢႆမဵဝ်း ၼႂ်းႁဝ်းၼႆႉ ၸဝ်ႈပႃးၼိုင်ႈ တီႈလဵပ်ႈႁဵၼ်း သူဝ်ႇသျေႃႇလူဝ်ႇၵျီႇ သမ်ႉပေႃးသွၼ်ပိူၼ်ႈလႆႈ ဢၼ်ၼႆႉ မၼ်းယိပ်းဝႆႉၵမ် မိူဝ်ႈၼႆႉ မၼ်းဢဝ်ၽၵ်းၵမ်မႃးလဵင်ႉႁဝ်းၼႆႉ။ ၶႃႈသမ်ႉလဵပ်ႈႁဵၼ်း ၾီႇလေႃႇသေႃႇၾီႇ ဢဝ်ၾီႇလေႃႇသေႃႇၾီႇမႃး၊ တႃႇပၢင်းသမ်ႉလဵပ်ႈႁဵၼ်းလိၵ်ႈထႆး၊ တႃႇပၢင်းသမ်ႉလဵပ်ႈႁဵၼ်းလိၵ်ႈမၢၼ်ႈ၊ တႃႇပၢင်းသမ်ႉလဵပ်ႈႁဵၼ်းလိၵ်ႈတႆးၵူႈၶိူဝ်းၶိူဝ်းမႃး၊ တႃႇပၢင်းသမ်ႉလဵပ်ႈႁဵၼ်းလိၵ်ႈလူင်၊ တႃႇပၢင်းသမ်ႉ ၽၢႆႇၵေႃႇသၢင်ႈ ၽၢႆႇပၢင်းသမ်ႉပဵၼ် ၽၢႆႇၵပ်းသိုပ်ႇတိတ်းတေႃႇၼႂ်းမိူင်း ၽၢႆႇၼွၵ်ႈမိူင်း ၸိူဝ်းၼႆႉ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်သဵင်ႈ။ ၵူၼ်းၼမ်ၵိၼ်သဵင်ႈဝႃႈၼႆ ဢၼ်ၼႆႉၵေႃႈ ဢဝ်တီႈပွင်ႇမၼ်းထႅင်ႈ။ ၵူၼ်းၼမ်ဝႃႈၼႆ ႁဝ်းဝူၼ်ႉတႃႇၵူၼ်းၼမ်ဢႃႈ။ ၵူၼ်းၵေႃႉၼႆႉ ပေႃးဝူၼ်ႉတႃႇမၼ်းၵေႃႉလဵဝ်ၼႃႇ မၼ်းဢဝ်ၽၵ်းမႃး ပေႃးဢဝ်ၵႂၢမ်းဢၼ်ၼႆႉဝႃႈၼႆ ၵူၼ်းၵူႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်သဵင်ႈ။ ဢၼ်ၶႃႈတေ မိူဝ်ႈၶႂ်ႈ ၶႃႈလၢတ်ႈဝႃႈ ၶႃႈယၢမ်ႈႁွတ်ႈမႃးတီႈမိူင်းထႆး ၵဵဝ်ႇၵပ်းလွင်ႈၼႆႉ ၽွၼ်းၼႆႉ တေလႆႈမီးဢီႈသင်၊ ၼမ်ႉၸႂ် ပေႃးယဝ်ႉဢီႈသင်၊ ၼမ်ႉၵတ်ႉ ပေႃးယဝ်ႉဢီႈသင်၊ ၼမ်ႉတွၼ်း။ ၵူၼ်းၼမ်ၵိၼ်သဵင်ႈ ဢၼ်ၼၼ်ႉၼႃႇ ဢၼ်ၼၼ်ႉပဵၼ်ၼမ်ႉတွၼ်းမၼ်း ပဵၼ်ၼမ်ႉတွၼ်းမၼ်း။ တႅၼ်းမၢၵ်ႉၼႆႉ တေဢဝ်ဢႃႇယု 6 ၶူပ်ႇ တေႃႇထိုင် 16 ၼႃႇ။ ၽူၼ်ႁူဝ်ၼႆႉ ၶဝ်ၽိုၵ်း မိူဝ်ႈဢႃႇယု 6 ၶူပ်ႇၶႃႈ ၸဝ်ႈၶဝ်။ မိူဝ်ႈဢႃႇယု 6 ၶူပ်ႇ ဢႃႇယု 6 ၶူပ်ႇ တေႃႇထိုင် 16 ၼႆႉ ၶဝ်သွၼ်ပၼ် ၶလၢတ်ႉသႅၼ်ႇတိတ်ႉ ဢၼ်ၼၼ်ႉ ၶဝ်သွၼ်ပၼ်ၼႆဝႃႇ။ ၼႂ်းႁူင်းႁဵၼ်းၼႆႉ သွၼ်ပၼ်ၵူႈဝူင်ႈ ဢၼ်ၼႆႉ ဢွၵ်ႇၵူတ်းမၢႆဝႆႉၼႆႉ။ ဢၼ်ၶဝ်ဢွၵ်ႇၵူတ်းမၢႆၼႆႉ မိူဝ်ႈပႆႇဢွၵ်ႇၵူတ်းမၢႆ ၶဝ်သွၼ်မႃးၼႆႉ 1878၊ 1878 ဢၼ်ၼၼ်ႉၼႆႉ မၼ်းပွင်ႇဝႃႈ ၶဝ်သွၼ်မႃး တီႈမီးမွၵ်ႈႁႂ်ႈ 140 ပီ၊ 140 ပီ သွၼ်ၼၼ်ႉၼႆႉမႃး။ ၽိူဝ်ႇထိုင်မႃး 1993 ၼႆႉ ဢွၵ်ႇၵူတ်းမၢႆၼႆႉ တေလႆႈသွၼ်ၵူႈၵေႃႉ တေႁဵၼ်းၵူႈၵေႃႉ။ ၶဝ်သမ်ႉႁဵၼ်းၸိူင်ႉႁိုဝ်ၼႆ မိူၼ်ၸိူင်ႉတီႈၼႆႈၼႆႉ ႁဝ်းမီး 15 မီး 15 ပႃး မၢၵ်ႇၸွၵ်းၼႆႉ မီးႁူၺ်ႇဝႆႉ။ ဢၼ်ၼၼ်ႉပဵၼ်ပၼ်ႁႃ ၼႆႉပိူၼ်ႈႁွင်ႉဝႃႈ limited resources ၼႆႉ အရင်းအမြစ် မလုံလောက်မှု ၼႃႇ ဢၼ်ၼႆႉ ၶူဝ်းၶွင်မၼ်းၵုမ်ႇ မၢၵ်ႇၸွၵ်းၼႆႉ မၼ်းၶႂ်ႈပဵၼ်ၼမ်ႉၵေႃႈလႆႈပဵၼ်ၼႃႇ ၼမ်ႉၵုမ်ႇ မၼ်းၶႂ်ႈပဵၼ်ၶဝ်ႈၼမ်ႉတၢင်းၵိၼ်ၵေႃႈပဵၼ် ၶႂ်ႈပဵၼ်ယႃႇထုၵေႃႈလႆႈပဵၼ်ၼႃႇ ၵူၼ်း 15 ၵေႃႉ တႃႇတေပဵၼ်ၽူႈဢွၼ်ႁူဝ်ၼႆႉ မီးပႃးၵၼ်ၼႆႉ လိူၵ်ႈလႆႈပႃးၵၼ် မၼ်းပွင်ႇမၢၵ်ႇၸွၵ်း ပေႃးၼၼ် တေႁဵတ်းၸိူင်ႉႁိုဝ်။ ၶဝ်ႁွင်ႉဝႃႈ delegation ၼၼ်ႉၼႃႇ ၽူႈဢွၼ်ႁူဝ်ၼႆႉ ႁဝ်းလိူၵ်ႈပဵၼ်ႁူဝ်ပဝ်ႈ လႆႈၵေႃႉလဵဝ် လႆႈပႃးလဵဝ်ၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ဢမ်းၼၢတ်ႈႁူဝ်ပဝ်ႈၼႆႉ ဢဝ်ၸႅၵ်ႇဝႆႉပၼ် 15 ၵေႃႉ။ ပေႃးၸႅၵ်ႇပၼ် 15 ၵေႃႉၼႆ ႁၢၼ်ႉၸႂ်မူတ်းၼႃႇ။ လိူဝ်သေၼၼ်ႉ ပေႃးဝႃႈႁူဝ်ပဝ်ႈၵေႃႉၼႆႉ မၼ်းယူႇလီ မၼ်းလႆႈလိုဝ်ႈၵႂႃႇၼႆ ၼႂ်း 15 ၵေႃႉၼႆႉ ၽႂ်ၶိုၼ်ႈမႃးႁဵတ်းႁူဝ်ပဝ်ႈလႆႈၵမ်းလဵဝ်။ ၵႂၢမ်းတႆးဝႃႈသင် သိူဝ်တၢႆ သိူဝ်တႅၼ်း ၶႃႈမႃးမီးဝႆႉၼႆႉၼႃႇ ၶႃႈဝႃႈ သိူဝ်ပႆႇတၢႆ သိူဝ်လူဝ်ႇႁၢင်ႈႁႅၼ်းၼႃႇ။ ဢၼ်ၶဝ်ႁဵတ်းၼႆႉ ၶဝ်သွၼ်ၼႆႉ ၶဝ်သွၼ်ၸိူင်ႉႁိုဝ်ၼႆ သွၼ်လွင်ႈပၼ်ႁႃၶႃႈ သွၼ်လွင်ႈပၼ်ႁႃ ဢဝ်ပၼ်ႁႃမႃး ၵွပ်ႈပိူဝ်ႈသင်လႄႈ တၢင်းၶဝ်ႈဝဵင်း တၢင်းဢွၵ်ႇဝဵင်း ၼႂ်းမိူင်းတႆးၼႆႉ ႁဵတ်းသင် ပလၢတ်ႉသတိၵ်ႉ ႁဵတ်းသင် ပဵၼ်ၼမ် ႁဝ်းဢဝ်ပၼ်ႁႃၼႆႉမႃးဢုပ်ႇဢူဝ်းၵၼ် မႃးႁဵတ်း brainstorm ၵၼ်။ ပေႃးလႆႈႁဵတ်း brainstorm ၵၼ်ၼႆၼႆႉ ပေႃးႁဝ်းမီး empathy ယဝ်ႉၼႆ တေလႆႈႁဵတ်းၸိူင်ႉႁိုဝ် မေႃဝူၼ်ႉတႃႇပိူၼ်ႈဝႃႈၼႆ။ ပေႃးဝႃႈမီး 15 ၵေႃႉၼႆ မၼ်းပွင်ႇဝႃႈ တေလႆႈပၼ်သုၼ်ႇလၢတ်ႈၵူႈၵေႃႉၼႆ။ ႁဵတ်းၵေႃႉ 3 ၼႃးထီးၼႆ မႅၼ်ႈၵႃႈႁိုဝ် 45 ၼႃးထီး ၸႂ်ႈႁႃႉ မႅၼ်ႈ 45 ၼႃးထီးဢႃႈ။ ပေႃး 15 ၵေႃႉ ႁဵတ်းၵေႃႉ 3 ၼႃးထီး ပၼ်လၢတ်ႈ ဢၼ်ၼႆႉပဵၼ်သုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ် ဢၼ်ၼိုင်ႈ။ ၸႂ်ႈဝႃႈ ၽူႈဢွၼ်ႁူဝ်မၼ်းမႃးလႄႈ ၶဝ်လၢတ်ႈၸိူင်ႉၼႆ သူႁဵတ်းၸွမ်းၸိူင်ႉၼႆ မၼ်းဝႃႈၸိူင်ႉၼႆ။ ႁဝ်းလူဝ်ႇလႆႈဢဝ်ပၢႆးဝူၼ်ႉၵူႈၵေႃႉ။ Two heads is better than one head, better than one. ႁူဝ်သွင်ႁူဝ်ၼႆႉ ၵျႃႉလိူဝ်ႁူဝ်ၼိုင်ႈႁူဝ်ဢႃႈ။ ဢေႃႈ ဢေႃႈ သွင်ႁူၺ်ႇၼႆႉ ၵျႃႉလိူဝ် ဢေႃႈ ဢေႃႈ ၼိုင်ႈႁူၺ်ႇ။ ပေႃးပဵၼ်ၸိူင်ႉၼႆ ဢေႃႈ ဢေႃႈ 15 ႁူၺ်ႇၼႆႉ ၵျႃႉလိူဝ် ဢေႃႈ ဢေႃႈ ဢီႈႁူၺ်ႇ။ ပေႃးၵူၼ်းတင်း 15 ၵေႃႉ ၼႂ်းႁွင်ႈႁဵၼ်းၼႆႉ ဢွၼ်ၵၼ်ဝူၼ်ႉၵူႈၵေႃႉၼႆႉ ၽိုၵ်းဝူၼ်ႉၵူႈၵေႃႉ မၼ်းမေႃဝူၼ်ႉ မၼ်းဝူၼ်ႉပဵၼ်။ ၼိုင်ႈၼႆႉ တေလႆႈၽိုၵ်းၸိူင်ႉၼႆၼႃႇ။ သွင် တေႁဵတ်းၸိူင်ႉႁိုဝ်ၼႆ မိူဝ်ႈၵေႃႉမၢႆ 1 လၢတ်ႈၼႆႉ တေဢဝ်ၵေႃႉမၢႆ 2 ထိုင်ၵေႃႉမၢႆ 15 ၼႆႉ တေလႆႈၼပ်ႉယမ်ႁေလႄႈ ထွမ်ႇမၼ်း။ ၵမ်ႈၽွင်ႈၼႆႉ ၶဝ်ထွမ်ႇၼႆႉၼႃႇ ၸဵမ်မိူဝ်ႈပႆႇထွမ်ႇၼႆႉ သမ်ႉမူတ်းထၢင်ႇလဵၵ်ႉဝႆႉ ဢၼ်ၼႆႉမၼ်းႁူႉ။ ႁဵတ်းၼႆ ပေႃးဝႃႈထိုင်တီႈထွမ်ႇမႃးၼႆၵေႃႈ မၼ်းၶႂ်ႈဝႃႈၵေႃႈ တႅပ်းမၢႆ ဢမ်ႇၶႂ်ႈႁႂ်ႈမၼ်း ၵမ်ႈၽွင်ႈသမ်ႉ တိုၼ်းထၢင်ႇယႂ်ႇဝႆႉ။ ပေႃးၶိင်းၼႆႉလၢတ်ႈႁႂ်ႈၸႂ် ႁဵတ်းၸိူင်ႉၼႆလႄႈ ၵွပ်ႈပိူဝ်ႈထၢင်ႇယႂ်ႇမၼ်းၼႆႉ ဢၼ်မၼ်းလၢတ်ႈၼႆႉၵေႃႈ ဢမ်ႇဢဝ်ၸႂ်သႂ်ႇတႄႉတႄႉ ဢမ်ႇထတ်းသၢင်တႄႉတႄႉ ၵွပ်ႈပိူဝ်ႈထၢင်ႇယႂ်ႇၼႆႉၼႃႇ။ ဢၼ်ထၢင်ႇလဵၵ်ႉၼႆႉ ၵႂၢမ်းပႃႇလိႁွင်ႉဝႃႈ ႁိၼမႃႇၼ ပဵၼ်မႃႇၼၶႃႈ ထၢင်ႇလဵၵ်ႉၼႆႉ။ ဢၼ်ထၢင်ႇယႂ်ႇၼႆႉ မႃးသေယမႃႇၼ ပဵၼ်မႃႇၼထႅင်ႈၵဝ်ၼႆႉ။ ၵႂၢမ်းဢင်းၵိတ်ႉႁွင်ႉဝႃႈ inferiority complex ဝႃႈၼႃႇ။ သမ်ႉ superiority complex ပေႃးထၢင်ႇလဵၵ်ႉပိူၼ်ႈ ႁွင်ႉဝႃႈ superiority complex။ ပေႃးထၢင်ႇလဵၵ်ႉပိူၼ်ႈ သမ်ႉပဵၼ် ဢမ်ႇၸႂ်ႈ ပေႃးထၢင်ႇယႂ်ႇပိူၼ်ႈ သမ်ႉပဵၼ် inferiority complex ဝႃႈ။ ပဵၼ်မေႃၸႂ်လဵၵ်ႉ မေႃၸႂ် ၵွပ်ႈပိူဝ်ႈၼၼ် တႄႇ 6 ၶူပ်ႇ တေႃႇထိုင် 16 ၶူပ်ႇၼႆႉ ဢႃႇယု 10 ပီၼႆႉ ၶဝ်ၽိုၵ်းပၼ်ၵၼ် ယႃႇႁႂ်ႈထၢင်ႇလဵၵ်ႉၵၼ် ယႃႇႁႂ်ႈထၢင်ႇယႂ်ႇၵၼ်။ ၽိူဝ်ႇထၢင်ႇလဵၵ်ႉထၢင်ႇယႂ်ႇၵၼ်ၼၼ်ႉၼႆ ၶဝ်သမ်ႉႁဵတ်းၸိူင်ႉၼႃႇ မိူၼ်ၸိူင်ႉၶဝ် မိူဝ်ႈၶႂ်ႈၼိုင်ႈၼႆႉ လၢတ်ႈၵူႈၵေႃႉ လၢတ်ႈၵူႈၵေႃႉ။ ပေႃးလၢတ်ႈၵူႈၵေႃႉၼႆၼႆႉ ႁဝ်းႁၼ်ထိုင်ဝႃႈ ၼႂ်းၼႆႉမၼ်းပႃးႁဝ်းၼႃႇ။ ၼၼ်ႉဢၼ်ပႃးႁဝ်း ပေႃးသူၸဝ်ႈယၢမ်ႈထွမ်ႇ ၵႂၢမ်း ၸၢႆးၶမ်းလဵၵ်း ၵဵဝ်ႇၵပ်းၽူႈဢွၼ်ႁူဝ်ၼႆႉ ပဵၼ်ၵႂၢမ်းဢၼ်လႂ် ယႃႇလိုမ်းပူၵ်းၸိူဝ်းၶဝ်ၼႃႇ။ ၼူၵ်ႉၼူၵ်ႉ တိုဝ်ႉတိုဝ်ႉ လဵၵ်ႉလဵၵ်ႉ ထဝ်ႈထဝ်ႈ ပႂ်ႉယူႇထႃႈႁႅင်း ပႂ်ႉထႃႈႁႅင်း ၽူႈႁတ်းထူဝ်းႁူဝ် ၼၼ်ႉ ၵဵဝ်ႇၵပ်းမူတ်းၼေႃႈ။ ၵူၺ်း ဢၼ်တီႈၼႆႈၼႆႉ ၼႂ်း 15 ၵေႃႉၼႆႉ ဢမ်ႇႁူႉၽႂ်တေပဵၼ်ၽူႈဢွၼ်ႁူဝ်လႆႈ။ ပိူင်လူင်မၼ်းၼႆႉတႄႉ ပေႃးၶႂ်ႈႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ၶႂ်ႈၸိူဝ်ႉၶိုၼ်ႈယႂ်ႇ သႃႇသၼႃႇၶိုၼ်ႈယႂ်ႇၼႆႉ 15 ၵေႃႉၼႆႉ မၼ်းလူဝ်ႇလႆႈမီးၼမ်ႉၵတ်ႉၽူႈဢွၼ်ႁူဝ်တင်းမူတ်းၼႆႉ။ မိူင်းဢမေႇရိၵႃႇၼႆႉ ၶဝ်ၶႂ်ႈဝႃႈၸိူင်ႉၵၼ်ဝႃႈ ၶႂ်ႈႁဵတ်းၸိူင်ႉႁဵတ်းၼႆ ယႃႇၵေႃႉၼႆႉ ဝႆႉမွၵ်ႈၶႂ်ႈ 2-3 လိူၼ်ၼႆႉ ဢဝ်ၵူၼ်းမႂ်ႇမႃးတႅၼ်းၵေႃႈလႆႈ။ ၵွပ်ႈပိူဝ်ႈသင်ၼႆ ၵၢၼ်ႁဵၼ်းၶဝ်ၼႆႉ ၶဝ်ၽိုၵ်းမႃးလီၼႃႇၼႆၼႆႉ ၽူႈဢွၼ်ႁူဝ်ၼႆႉၼမ်ၼႃႇ။ ၶႂ်ႈလၢတ်ႈၸိူင်ႉႁိုဝ် မွၵ်ႇၵွၼ်ႇၼႆႉ ပေႃးႁဝ်းၽုၵ်ႇႁွင်ႈၵူၺ်းၼႆႉ မိူၼ်ၸိူင်ႉမိူင်းဢိင်းကလၢၼ်ႇၶဝ် မိူင်းယူးရူပ်ႉၶဝ် ၵူႈတီႈတီႈ မိူင်းဢမေႇရိၵႃႇ မွၵ်ႇၵွၼ်ႇၼႆႉ ၶဝ်ၽုၵ်ႇႁႃႉ ၼိူဝ်သဵၼ်ႈတၢင်း ၵူႈသဵၼ်ႈတၢင်းၼႆႉ ၼႂ်းဝဵင်းၶဝ်ၼႆႉ မွၵ်ႇၵွၼ်ႇၼႆႉ မီးၵႂႃႇၵူႈတီႈ။ ပေႃးႁဝ်းဢမ်ႇၽုၵ်ႇၼႆႉ မွၵ်ႇၵွၼ်ႇတေလႆႈၵႂႃႇႁႃတီႈလႂ် ၵႂႃႇႁႃၼႂ်းထိူၼ်ႇပုၼ်ႉၼေႃႈ။ ႁႃၵေႃႈႁႃယၢပ်ႇ ၵႆၵေႃႈၵႆ။ ပေႃးမွၵ်ႇၵွၼ်ႇၼႆႉ ပေႃးမၼ်းပဵၼ်ၽူႈဢွၼ်ႁူဝ် ပေႃးၼႆၸိုင် ပေႃးၸူးဢွၵ်ႇမၼ်း ဢွၵ်ႇမႃးႁင်းၵူၺ်း ၸူးဢွၵ်ႇမၼ်းၵိူတ်ႇမႃးႁင်းၵူၺ်းၼႃႇ ငၢႆႈငၢႆႈၵူၺ်း ၼၼ်ႉမီးမႃးၼႃႇ ၼၼ်ႉမီးမႃး။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးႁဝ်းမီးပိူင်မၼ်း မီးသိတ်ႉသတႅမ်ႇမၼ်း ပူၵ်းပွင်ဢဝ်ၽွၼ်းၼႆၸိုင် ပေႃးႁဝ်းပူၵ်းပွင်ၼႆႉ မၼ်းမီးလႆႈ ၽူႈဢွၼ်ႁူဝ်ၼႆႉ မီးလႆႈၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈပူၵ်းပွင်။ တႃႇတေပူၵ်းပွင်ၼႆႉ တေႁဵတ်းၸိူင်ႉႁိုဝ်ၼႆ ယင်းပႆႇႁေႃးတြႃး မၼ်းၸဝ်ႈဝႃႈၸိူင်ႉ ၵဝ်တေလႆႈမီး ၽူႈၼမ်းသီႇၸုမ်း ၽိၵ်ႉၶု ၽိၵ်ႉၶုၼီ ဢုပႃႇသၵ ဢုပႃႇသိၵႃႇ ၼမ်းၽၢႆႇလႂ်ၽၢႆႇၼၼ်ႉ ၵတ်ႉၽၢႆႇလႂ်ၽၢႆႇၼၼ်ႉ။ ပေႃးဝႃႈၶဝ်သီႇၸုမ်းၼႆႉ ပႆႇပေႉတူဝ်ၼႆ ၵမ်းဢဝ်ပရိၼိပ်ႉပၢၼ်ႇ ဢထိတ်ႉထၢၼ်ႇမၼ်းၸဝ်ႈၼႆႉ မၼ်းႁႅင်းၼႃႇဝႃႈ ၵၢၼ်ၼၼ်ႉ ၶဝ်တေႁဵတ်းၼႆႉ တေၽိုၵ်းပၼ် ႁႂ်ႈသီႇၸုမ်းၼႆႉ ပေႃးပေႉတူဝ်၊ ပေႃးၶဝ်ပႆႇပေႉတူဝ်ၼႆ ၵေႃႈဢမ်ႇတၢႆၼႆၼႃႇ။ ပေႃးလၢတ်ႈၵႂၢမ်းသိုဝ်ႈသိုဝ်ႈၵေႃႈ လၢတ်ႈၵႂၢမ်းသိုဝ်ႈသိုဝ်ႈ ၵွပ်ႈပိူဝ်ႈသင်လႄႈ မၼ်းၸဝ်ႈဝႃႈၸိူင်ႉၼႆလႃႇ။ မၼ်းၸဝ်ႈတေယူႇ 80 ပီၵူၺ်း၊ ပေႃးဝၢႆးသေၼၼ်ႉ တေႁႂ်ႈပိူၼ်ႈဢွၼ်ႁူဝ်ၵႂႃႇ။ ဢဝ်ၼမ်ႉၵတ်ႉဝႃႈၼၼ်ႉၼႃႇ၊ ထမ်ႇမတင်းဝိၼယ မၼ်းပဵၼ်ၼမ်ႉၵတ်ႉဢႃႈ။ မၼ်းၸဝ်ႈဝႃႈ ပေႃးဝၢႆးၶဝ်မီးၼၼ်ႉၼႆ ဢဝ်ၵေႃႉၼႆႉႁဵတ်းၽူႈဢွၼ်ႁူဝ် ႁဵတ်းၵေႃႉၼႆႉႁဵတ်းၽူႈဢွၼ်ႁူဝ်ၼႆ ဢမ်ႇဝႃႈ။ ပေႃးၸဝ်ႈၶဝ်တူၺ်းတီႈၼႂ်းသႃႇသၼႃႇဢိတ်ႉသလၢမ် ၵွပ်ႈသင်လႄႈ တႅၵ်ႇၵၼ်ၵႂႃႇပဵၼ်သုၼ်ႇၼီႇလႄႈတင်းသျီႇဢၢႆႉၼႃႇ။ ၼႂ်းသျီႇဢၢႆႉၼႆႉ လုၵ်ႈၶူၺ်မူႇႁမ်ႇမတ်ႉ ဢၼ်ပဵၼ်ႁူႇသဵၼ်ႇ မၼ်းတေလႆႈတႅၼ်းၼႃႇ။ ၵူၼ်းဢၼ်ယုမ်ႇယမ်ၸိူင်ႉၼၼ် မႃးပဵၼ်သျီႇဢၢႆႉ မႃးပဵၼ်ၸုမ်းပဵၼ် ဢၼ်ၽွမ်ႉသမ်ႉပဵၼ်သုၼ်ႇၼီႇပဵၼ် ၵဵဝ်ႇၵပ်းၽူႈဢွၼ်ႁူဝ်ၼႆႉ ပေႃးၵႂႃႇတူၺ်းၼႂ်းပိတၵၢတ်ႈၵေႃႈ မီးတီႈလႂ်ထႅင်ႈ။ ပေႃးဝႃႈ မႁႃႇဝီႇရၼႆႉ ၽူႈဢၼ်ၵေႃႇတင်ႈ ၸႄႇၼိသိမ်ႇ ၼိၶၼ်ႇထၼႃႇထပုတ်ႉထ ပေႃးဝႃႈမၼ်းသဵင်ႈၵႂႃႇၼႆ ၶဝ်တႅၵ်ႇၵၼ်။ ၸဝ်ႈၶဝ်တူၺ်း ပုတ်ႉထၽြႃးပဵၼ်ၸဝ်ႈ တင်းဢႃႇၼၼ်ႇတႃႇၶဝ် ၸဝ်ႈဢႃႇၼၼ်ႇတႃႇၶဝ် ဢုပ်ႇၵၼ်။ ၼႆ ၵွပ်ႈပိူဝ်ႈဢဝ်ၵေႃႉလဵဝ်ဝႃႈ မၼ်းမိူၼ်ၸိူင်ႉၼင်ႇ ဢဝ်မုၼ်ၸဝ်ႈၼင်ႈၵျွင်းဝႃႈ ၽြႃးလဵဝ်ၵူၺ်း။ ၸဝ်ႈသြႃႇၼင်ႈၵျွင်းၵေႃႈ မၼ်းၸဝ်ႈၵေႃႈ ဢမ်ႇၽိုၵ်းပၼ်လုၵ်ႈၼွင်ႉသေၼႆ ႁႂ်ႈပေႃးပေႉတူဝ် ႁႂ်ႈပေႃးဢွၼ်ႁူဝ်လႆႈ ပေႃးၸဝ်ႈလွၼ်ႉၵႂႃႇယဝ်ႉၼႆ ယုပ်ႈၵႂႃႇမူတ်း ယုပ်ႈၵႂႃႇမူတ်းၼႃႇ။ ၽူႈဢွၼ်ႁူဝ် ယႃႇၸုပ်ႈၵႂႃႇၼၼ်ႉၼႃႇ ဝၼ်းၵျႅၼ်ႇၼေႇရေးသျိၼ်းၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢဝ် ပုၵ်ႉၵူဝ်ႇဝႃႈၼႃႇ တေဢမ်ႇလႆႈဢဝ်ပုၵ်ႉၵူဝ်ႇဝႃႈ မၼ်းၸဝ်ႈ သုၼ်ႇပုၵ်ႉၵူဝ်ႇၼႃႇ ဢၶၢၼ်းၵၼ်ႇတႃႇၼႃႇ ရူဝ်း ၵေႃႉလႂ်ၵေႃႉၼၼ်ႉၵေႃႈမီး ႁမ်ႉတႃႇတင်းၼမ်ၵေႃႈမီး မၼ်းတေလႆႈပဵၼ် မၸ်ႉၸျိမပတိပတႃႇ။ တီႈၼႆႈ ႁဵတ်းသင်ၼႆ ၶဝ်ဢုပ်ႇၵၼ် ႁဵတ်းသင်ဢုပ်ႇၵၼ် လွၼ်ႉၼႂ်းႁွင်ႈႁဵၼ်းၶဝ် တီႈမိူင်းတႅၼ်းမၢၼ်ႈ ဢုပ်ႇၵၼ်ၸိူင်ႉၼႆ။ ၵွပ်ႈပိူဝ်ႈၶဝ်ယွမ်းႁပ်ႉဝႃႈ ၵူၼ်းဢီႈၵေႃႉၼႆႉ မၼ်းဢမ်ႇႁူႉလႆႈမူတ်းၼႆ ၵူၼ်းဢီႈၵေႃႉၼႆႉ မၼ်းဢမ်ႇႁဵတ်းလႆႈမူတ်းၼႆ။ ဢၼ်ၼႆႉႁွင်ႉဝႃႈ limitation ယွမ်းႁပ်ႉ limitation ၸဝ်ႈၵဝ်ႇ။ ပုတ်ႉထၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် မိူဝ်ႈတိုၵ်ႉပဵၼ် ပေႃးထိသတ်ႉတၽြႃးလွင်းၼႆႉ သတ်ႉတဝႃႇၼႂ်းၵမ်ႇၽႃႇၼႆႉ ၵဝ်တေၸွႆႈမူတ်း ၵဝ်တေၸွႆႈႁႂ်ႈၶဝ်ႁွတ်ႈၼိပ်ႉပၢၼ်ႇမူတ်း ႁႂ်ႈၶဝ်လႆႈၵတ်းယဵၼ်မူတ်း။ ၽိူဝ်ႇႁွတ်ႈတႂ်ႈတူၼ်ႈပေႃးထိ ပဵၼ်ပုတ်ႉထမႃးတႄႉတႄႉၼႆ ၶိုၼ်းမႃးဝူၼ်ႉတူၺ်း ဢၼ်မၼ်းၸဝ်ႈႁူႉႁေ ဝူၼ်ႉတူၺ်း ၼမ်ႉၵတ်ႉၵူၼ်းဢၼ်တေၸွမ်းမၼ်းၸဝ်ႈ တေႁဵၼ်းဢိင်ၸဝ်ႈၼႆႉ ဝႃႈ ဢမ်ႇပဵၼ်လႆႈၼႆ သၢႆႁူဝ် မၼ်းၸဝ်ႈသၢႆႁူဝ်။ သူၸဝ်ႈတေယၢမ်ႈယိၼ်းၼိူဝ် သႁမ်ႇပတိ ပြမ်ႇမႃႇ သမ်ႉပေႃးလႆႈမႃး လဝ်ႈလၢတ်ႈၶိုၼ်းႁႂ်ႈႁေႃးပၼ်ၼႆ မၼ်းၸဝ်ႈဝႃႈ မၼ်းၸဝ်ႈၶိုၼ်းထႅပ်းထတ်းဝႃႈ ၵဝ်ပဵၼ်ပုတ်ႉထ လႆႈသမ်ႇမႃႇသမ်ႇပေႃးထိၺၢၼ်ႇမႃးသေတႃႉၵေႃႈ ၵဝ်ၼႆႉမီး limitation ၵႂၢမ်းထႆးႁွင်ႉဝႃႈ ၶႂၢမ်းၸမ်ၵတ်ႉ ၼႃႇ ၶႂၢမ်းၸမ်ၵတ်ႉ ၵႂၢမ်းမၢၼ်ႈႁွင်ႉဝႃႈ ဢတၢႆႇတႃႇ မီးၶႂၢမ်းၸမ်ၵတ်ႉဢၼ်ၼႆႉ။ ပေႃးႁဝ်းႁူႉဢၼ်ၼႆႉၵွၼ်ႇၼေႃႈ ၽူႈဢွၼ်ႁူဝ်ၼႆႉ ႁဝ်းၸင်ႇႁႂ်ႈၸၢင်ႈၸတ်းၵၢၼ်။ ပေႃးဢမ်ႇၸႂ်ႈၸိူင်ႉၼႆၼႆ ၵၢၼ်ယႂ်ႇၵေႃႈ တူဝ်ၵဝ်ၶႂ်ႈႁဵတ်း၊ ၵၢၼ်လဵၵ်ႉၵေႃႈ ၶႂ်ႈႁဵတ်း။ ပေႃးၵူၼ်းလူင်ၵႂႃႇႁဵတ်းၵၢၼ်ဢွၼ်ႇ ၵၢၼ်လူင်သမ်ႉ လုတ်ႈႁၢမ်းၵႂႃႇ။ ပေႃးၵူၼ်းဢွၼ်ႇမႃးႁဵတ်းၵၢၼ်လူင် ၵၢၼ်လူင်သမ်ႉ လူႉၵႂႃႇ၊ ၵၢၼ်ဢွၼ်ႇၵေႃႈ ႁၢမ်းၵႂႃႇ။ မၼ်းတေလႆႈဢွၼ်ႁူဝ် တီႈၽႂ်တီႈမၼ်းၼႆႉၼႃႇ။ ၵႂၢမ်းတႆးဝႃႈ ႁႂ်ႈတူၵ်းလွၵ်းထွၵ်ႇတီႈ ဢၼ်ဝႃႈ ႁႂ်ႈမႅၼ်ႈတီႈလႂ်တီႈၼၼ်ႈ။ မၼ်းၸဝ်ႈယွမ်းႁပ်ႉဢၼ်ၼႆႉၼႃႇ။ မၼ်းၸဝ်ႈဝႃႈၸိူင်ႉၼႆ ဢၼ်ၵဝ်တေၸွႆႈလႆႈၼႆႉ မီးမိူၼ်ၸိူင်ႉၼင်ႇ ၶီႈၽုၼ်ႇၼႂ်းမိုဝ်းၵဝ်ၼႆႉ ၽဵင်ႇမွၵ်ႇၵၼ်ၼႆႉ ၶီႈၽုၼ်ႇဢၼ်မီးတီႈၼိူဝ်လိၼ်ၼၼ်ႉၼႃႇ ၵဝ်ဢမ်ႇၸွႆႈလႆႈ။ မၼ်းၸဝ်ႈယွမ်းႁပ်ႉဝႆႉၼႆတႃႉ ယွမ်းႁပ်ႉဝႆႉ လိမိတ်ႉမၼ်းတႃႉ။ မၼ်းၸဝ်ႈဝႃႈၸိူင်ႉႁိုဝ်ထႅင်ႈ ဢၼ်ၵဝ်တေၸွႆႈလႆႈၼႆႉ ဢၼ်ၵဝ်တေႁဵတ်းလႆႈၼႆႉ မီးမိူၼ်ၸိူင်ႉၼင်ႇ ဝႂ်မႆႉဢၼ်မီးၼႂ်းမိုဝ်းၵဝ်ၼႆႉၵႄႈ ၵၢၼ်ဢၼ်ၵဝ်ဢမ်ႇႁဵတ်းလႆႈ ဢၼ်တေလႆႈပႂ်ႉထႅင်ႈ တၢင်ႇၸဝ်ႈတၢင်ႇပႃးမႃးႁဵတ်းၼႆႉ မီးၵႃႈႁိုဝ်ၼႆ မီးမိူၼ်ၸိူင်ႉၼင်ႇ ဝႂ်မႆႉဢၼ်မီးတီႈၼႂ်းပႃႇၼႆႉ မၼ်းၸဝ်ႈယွမ်းႁပ်ႉဢၼ်ၼႆႉ။ ဢၼ်ယွမ်းႁပ်ႉဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ မိူဝ်ႈလဵဝ်ၼႆႉ ၽၢႆႇသၢႆၶေႃးလူဝ်ႇၵျီႇၼႆႉ ပိူၼ်ႈႁွင်ႉၸိုဝ်ႈၼႆႉ growth mindset ဢၼ်ၼႆႉ။ Professor Carol Dweck ၼႆႉ ပဵၼ်တီႈ ၸၼ်ႉၸွမ် Stanford ၼႃႇ။ မၼ်းဝႃႈ growth mindset ၼႆႉ growth ၼႆႉ တႃႇတေၶိုၼ်ႈယႂ်ႇ။ Mindset ၼႆႉ ၼမ်ႉၸႂ် ၼမ်ႉၸႂ်တႃႇတေၶိုၼ်ႈ ၼမ်ႉၸႂ်တႃႇတေၶိုၼ်ႈၼၼ်ႉဝႃႈ ၵူၼ်းၵေႃႉၼႆႉ မၼ်းတေၶတ်းၸႂ်ၶိုၼ်ႈယႂ်ႇ မိူဝ်ႈလႂ်လႃႇ မၼ်းတေၶတ်းၸႂ် မိူဝ်ႈမၼ်းယွမ်းႁပ်ႉဝႃႈ မၼ်းပႆႇႁူႉ မိူဝ်ႈမၼ်းယွမ်းႁပ်ႉဝႃႈ တၢင်းႁၼ် တၢင်းၶတ်းၸႂ် ၼမ်ႉၵတ်ႉမၼ်းပႆႇတဵမ်ထူၼ်ႈ မိူဝ်ႈမၼ်းယွမ်းႁပ်ႉဢၼ်ၼႆႉၵွၼ်ႇ မိူဝ်ႈယွမ်းႁပ်ႉဢၼ်ၼႆႉ ၵွပ်ႈပိူဝ်ႈဢၼ်ၼႆႉ growth mindset ဝႃႈၼႆႉ မၼ်းပွင်ႇဝႃႈ ယွမ်းႁပ်ႉဝႃႈ တူဝ်ၸဝ်ႈၵဝ်ႇပႆႇတဵမ်ထူၼ်ႈ။ ပေႃးၸဝ်ႈၶဝ်ၵႂႃႇႁွတ်ႈတီႈၸၼ်ႉၸွမ် Oxford ၼႆႉ မၼ်းတေၶွႆၸိူင်ႉႁိုဝ်ၼႆ Professor ၶဝ်ၸိူဝ်းၼႆႉၼႃႇ ၶဝ်တႅမ်ႈလိၵ်ႈၼႆႉ ပိူၼ်ႈၸႂ်ႉတင်းၵမ်ႇၽႃႇ ၽၢႆႇယႃႈယႃၼႆႉ ၽၢႆႇပႃႇလိၼႆႉ ၽၢႆႇပိုၼ်းၼႆႉ ၽၢႆႇၵူတ်းမၢႆၼႆႉ ဢူၺ်း ပိူၼ်ႈၸႂ်ႉၼႃႇ ၽၢႆႇတီႈၶဝ်ၼႆႉ။ ၵူၺ်းၶဝ်ၼႆႉ ဝႆႉၸႂ်ၸိူင်ႉႁိုဝ်ၼႆ တၢင်းႁူႉဢၼ်ၶဝ်ႁူႉၼႆႉ ၶဝ်ဢိင် သြႃႇလူင်ၸိူဝ်းဢၼ်ယဝ်ႉၵႂႃႇၸိူဝ်းၼႆႉလႄႈ လႆႈမႃး ၶဝ်မႃးၽိူမ်ႉသႂ်ႇထႅင်ႈ ၵူၼ်းတၢင်းလင်ၼႆႉ ၵေႃႈတေသိုပ်ႇၽိူမ်ႉၵႂႃႇ။ ၵွပ်ႈပိူဝ်ႈၼၼ် ဢၼ်ၶဝ်ႁဵတ်းလႆႈၼႆႉ မီးၵႃႈၼႆႉၵူၺ်း limitation။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးလုၵ်ႈႁဵၼ်းၶဝ် လုၵ်ႈႁဵၼ်း PhD ၶဝ် ႁႃႁူႉဢၼ်မႂ်ႇမႂ်ႇႁေလႄႈ မႃးလၢတ်ႈၼႆႉ ၶဝ်ဢွၼ်ၵၼ်မႃးထွမ်ႇၵၼ်ၼႃႇ ဢွၼ်ၵၼ်မႃးထွမ်ႇၵၼ်။ ပေႃးၵႂႃႇ conference ၼႆႉၼႃႇ ၶႃႈၵႂႃႇလၢတ်ႈတီႈလႂ် ၸိူဝ်းႁဝ်းပဵၼ်လုၵ်ႈႁဵၼ်း PhD ၵႂႃႇလၢတ်ႈတီႈလႂ်ၼႆႉ သြႃႇၼႆႉ ၵႂႃႇထွမ်ႇၸွမ်းမိူဝ်ႈ ၸိူဝ်းပဵၼ်ဢီႈသင် ဢၼ်တႆးၵွင်ၸိူဝ်းၼႆႉ ၶဝ်လၢတ်ႈၵၼ်ၼႃႇ ဢၼ်ပဵၼ် professor ၸၼ်ႉၸွမ်ထၢၼ်ႈ ဢွၼ်ၵၼ်မႃးထွမ်ႇႁဝ်း ဢွၼ်မႃးထွမ်ႇ။ မၢင်ပွၵ်ႈၼႆႉၼႃႇ ၶဝ်မႃးၼင်ႈပၢင်ႁဝ်းၼႆႉ ၵူဝ်ၶဝ်လၢတ်ႈဢမ်ႇၶႂ်ႈဢွၵ်ႇ။ ၵွပ်ႈသင်လႄႈ ၶဝ်ႁဵတ်းၸိူင်ႉၼၼ်ၼႃႇ ၵွပ်ႈပိူဝ်ႈၶဝ်မီး growth mindset ၼၼ်ႉၼႃႇ ၶဝ်ထိုင်ဝႃႈ တူဝ်ၶဝ်ၼႆႉ မၼ်းဢမ်ႇတဵမ်ထူၼ်ႈ။ ပဵၼ်ပႃႇမွၵ်ႉၶလူင် တီႈၸၼ်ႉၸွမ် Oxford ၵေႃႈ မၼ်းဢမ်ႇတဵမ်ထူၼ်ႈ။ ၶဝ်ဝႆႉၸႂ်ၼႆႉ ၶဝ်ႁဝ်းၶဝ် ပုတ်ႉထၽြႃးပဵၼ်ၸဝ်ႈၼႆႉ သမ်ႉပေႃးပဵၼ်ၽြႃးၼႆႉ လႆႈသပ်ႉပုၺ်ႇၺၺၢၼ်ႇၼႃႇ သမ်ႉတိုၵ်ႉဝႃႈ ၵၢၼ်ဢၼ်ၵဝ်ႁဵတ်းလႆႈၼႆႉ ၵဝ်ဢမ်ႇႁဵတ်းလႆႈမူတ်း။ ပေႃးပိူၼ်ႈၵေႃႈ ပဵၼ်ၶုၼ်ႁေႃၶမ်းၼႃႇ၊ ဢၼ်ပဵၼ်မိူင်းပီႈမိူင်းၼွင်ႉ ပဵၼ်ၶုၼ်ႁေႃၶမ်းၵေႃႈ မီးထႅင်ႈၼႃႇ။ ႁဵတ်းသင် မၼ်းၸဝ်ႈသမ်ႉဝႃႈၸိူင်ႉၼႆ၊ ၵွပ်ႈပိူဝ်ႈမၼ်းၸဝ်ႈ မေႃတႅပ်းတတ်းၼႆႉၼႃႇ၊ မၼ်းၸဝ်ႈမီးပၢႆးဝူၼ်ႉ ပၢႆးဝူၼ်ႉၽူႈၼမ်း။ ပၢႆးဝူၼ်ႉၽူႈၼမ်းၼႆႉ ၼႂ်းပႃႇလိဝႃႈၸိူင်ႉႁိုဝ်။ စိတ်တႃႇထိပတိ၊ ဢထိပတိၼႆႉၼႆႉ ပွင်ႇဝႃႈၽူႈၼမ်း၊ စိတ်တၼႆႉၼႆႉ ပွင်ႇဝႃႈပၢႆးဝူၼ်ႉ။ သမ်ႉမီးၸိူင်ႉႁိုဝ်ထႅင်ႈ၊ ဢၼ်မေႃထတ်းသၢင် ဝိမင်ႇသႃႇထိပတိ။ ဢထိပတိၼႆႉ ပွင်ႇဝႃႈၽူႈၼမ်း ၼမ်းၼႃႈလႆႈ။ ဝိမင်ႇသႃႇ ပွင်ႇသင်၊ ပွင်ႇဝႃႈၵၢၼ်ထတ်းသၢင်။ လွင်ႈထတ်းသၢင်ၼႆႉ ပေႃးဢွၼ်ႁူဝ်လႆႈ။ ဢထိပတိပတ်ႉၸယေႃးၼေႃႈ၊ ဢၼ်သူၸဝ်ႈႁဝ်းၶႃႈ လွတ်ႈၵူၼ်းဝႃႈၼၼ်ႉ ပွင်ႇဝႃႈ လၢႆးဢွၼ်ႁူဝ်ၼႃႇ ၼႃႇ လၢႆးဢွၼ်ႁူဝ်။ မၼ်းၸဝ်ႈယွမ်းႁပ်ႉဢၼ်ၼႆႉသေတႃႉၵေႃႈ ၵွပ်ႈပိူဝ်ႈဝႃႈ ယွမ်းႁပ်ႉဝႃႈ ဢၼ်ႁဵတ်းလႆႈၼၼ်ႉ မီးၼမ် မီးတႃႇၽုၼ်ႇမုၵ်ႉၼႂ်းမိုဝ်းၼႆႉသေတႃႉၵေႃႈ ၸႂ်ၼႆႉ မၼ်းၸဝ်ႈၽိုၵ်းဝႆႉ ဝူၼ်ႉတႃႇပိူၼ်ႈဢလၢႆးၼႃႇ။ Empathy ၼႆႉ ၶိုၼ်းဝူၼ်ႉတႃႇပိူၼ်ႈ ဝူၼ်ႉတႃႇၵူၼ်းၼမ်ၼႆႉၼႃႇ။ ၵွပ်ႈပိူဝ်ႈၼၼ် မီးလွင်ႈၸႂ်တူၵ်း။ ၵူၼ်းဢၼ်မီးလွင်ႈၸႂ်တူၵ်းၼႆႉ မၼ်းတူၵ်းမိူဝ်ႈလႂ်၊ မိူဝ်ႈမၼ်းဝူၼ်ႉတႃႇတူဝ်မၼ်းၼႆၵူၺ်း။ ၵဝ်တေဢမ်ႇလႆႈၼႆ ၵဝ်တေဢမ်ႇလႆႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမိူင်းတႅၼ်းမၢၵ်ႉၶဝ် ၶဝ်ႁဵတ်းၼႆႉ ၶလၢတ်ႉသႅၼ်ႇထႅတ်ႉ ဢၼ်ၼၼ်ႉၼႆႉ ၶဝ်ၽုၵ်ႇပၼ်ၼမ်ႉၸႂ်ၵူၼ်းၼမ်။ ၵၢၼ်ယႂ်ႇတႃႇၼၼ်ႉၼႆႉ ႁဝ်းႁဵတ်းၵေႃႉလဵဝ်ၼၼ်ႉ ဢမ်ႇလႆႈၼႃႇ။ တေလႆႈႁူမ်ႈၵၼ်ႁဵတ်း။ ပေႃးဢမ်ႇၸႂ်ႈၸိူင်ႉၼႆ ၵႂၢမ်းတႆးဝႃႈ ၶႃၵေႇဝႃႈၼၼ်ႉ မၼ်းပွင်ႇဝႃႈ ၵႂၢမ်းထႆးဝႃႈ ႁဵၼ်းၵႄႇတူဝ်ၼႆႉ မၼ်းဝူၼ်ႉတႃႇတူဝ်မၼ်းၵူၺ်းၼႃႇ ၶႃၵေႇဝႃႈ။ ၵူၼ်းၵဝ်ႈၵေႃႉ မီးၵဝ်ႈၵေႇ ဝႃႈသင် ႁႃၽိုၼ်းသေၵူၼ်းမေႃဢမ်ႇမီး။ ယႃႇပေဝႃႈၽၵ်းလႃႈ၊ ယႃႇပေဝႃႈၽၵ်းတႃႇတေၵိၼ်ၼႃႇ၊ ယႃႇပေဝႃႈၼိူဝ်ႉဢၼ်တေမိူတ်ႇမၼ်းၼႃႇ၊ တေႃႈၽိုၼ်းတႃႇတေသေ ဢမ်ႇမီးဝႃႈ ၸဝ်ႈၶူးၵၢၼ်၊ ၽိုၼ်းတႃႇတေသေၵူၼ်းမေႃ ဢမ်ႇမီးဝႃႈၼႃႇ။ ပေႃးဢမ်ႇဢုပ်ႇၵၼ်ၼႆ ၼႆႉပွင်ႇဝႃႈဢုပ်ႇၵၼ်ၼေႃႈ။ ဢုပ်ႇၵၼ်။ ၵူၼ်းၵဝ်ၵေႃႉမီးၵဝ်ႈၵေႇၼၼ်ႉ ၵဝ်ၵေႃႈၵျႃႉ ၶႃၵေႇ။ ၵေႃႉၼၼ်ႉၵေႃႈဝႃႈၸိူင်ႉၼၼ် မၼ်းၵေႃႈၵျႃႉ မၼ်းၵေႃႈၶႃၵေႇ။ ႁဵတ်းၸိူင်ႉၼၼ် ပေႃးပဵၼ်ၸိူင်ႉၼႆ ႁႃၽိုၼ်းသေၵူတ်ႉမူတ်ႉ မီးဝႃႈ ဢိုပ်းၵူၺ်းဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ပုတ်ႉထၽြႃးပဵၼ်ၸဝ်ႈဝႃႈ ဢွၼ်တၢင်းသုတ်းၼႆႉ တေလႆႈယွမ်းႁပ်ႉ လီႇမိတ်ႉထႄးသျိၼ်းၼႆႉ။ ပေႃးႁဝ်းႁဵတ်းၵၢၼ်ၼႆႉ ႁဝ်းတေႁဵတ်းၵၢၼ်ၵေႃႇသၢင်ႈၵေႃႈလီ တေႁဵတ်းဢၼ်ၼၼ်ႉဢၼ်ၼႆႉၵေႃႈလီ ႁဝ်းမီး ႁဝ်းတႅမ်ႈပၢတ်ႉၸႅတ်ႉ ႁဝ်းဝူၼ်ႉလွင်ႈပၢတ်ႉၸႅတ်ႉ ၵွပ်ႈပိူဝ်ႈသင်လူဝ်ႇလႆႈဝူၼ်ႉၼႃႇ။ ငိုၼ်းတွင်းၼႆႉ မၼ်းမီး လီႇမိတ်ႉထႄးသျိၼ်းၶႃႈ၊ မၼ်းမီး လီႇမိတ်ႉမၼ်း မၼ်းမီး လီႇမိတ်ႉမၼ်းၼႃႇ။ မၼ်းၸႂ်ႈဝႃႈ ၵိၼ်သဵင်ႈ ၸၢႆႇသဵင်ႈ လူႇသဵင်ႈ ဢၼ်ၼၼ်ႉ မီးၼႂ်းၵၢၼ်သူးတွင်း မီးၼႂ်းၸဝ်ႈၸရေးၶဝ်သူးတွင်းၼႆႉ ၶဝ်ဝႃႈ ပေႃးႁဵတ်းၵၢၼ်မႃးတႄႉတႄႉၼႆ ၵိၼ်သဵင်ႈ ၸၢႆႇသဵင်ႈ လူႇသဵင်ႈၼႆ ၶႃႈဢမ်ႇပႆႇယၢမ်ႈႁၼ်မႃးသေပွၵ်ႈ။ ႁဝ်းတေလႆႈယွမ်းႁပ်ႉဢၼ်ၼၼ်ႉ တၢင်း လီႇမိတ်ႉထႄးသျိၼ်းၼႆႉ။ ပေႃးယွမ်းႁပ်ႉ လီႇမိတ်ႉထႄးသျိၼ်းၼႆႉ မၼ်းပဵၼ် ၵရူဝ်ႉမၢႆႉသႅတ်ႉၼႆ ၶႃႈလၢတ်ႈၼႄၸဝ်ႈၶႃႈယဝ်ႉ။ ပုတ်ႉထၽြႃးပဵၼ်ၸဝ်ႈၵေႃႈႁဵတ်း၊ ပၢၼ်မိူဝ်ႈလဵဝ်ၼႆႉ ၵူၼ်းၶတ်းၶႅၼ်ႇၶႅၼ်ႇၶဝ်ၵေႃႈႁဵတ်း။ ပေႃးဝႃႈမီးဢၼ်ၼႆႉၼႆ ၸင်ႇၵွႆႈၸၢင်ႈၸွႆႈ ၸၢင်ႈထတ်းသၢင်လႆႈဝႃႈ၊ ထတ်းသၢင်ဝႃႈ တေႁဵတ်းဢၼ်လႂ်လႆႈ ဢၼ်လႂ်တေဢမ်ႇႁဵတ်းလႆႈ။ ယူႇတီႈၼၼ်ႈသေ လဵပ်ႈႁဵၼ်းၼႆႉၼႃႇ ၶလၢတ်ႉသႅၼ်ႇထႅတ်ႉၼႆႉ ၶဝ်ႁဵတ်းၸိူင်ႉၼႆ။ ပေႃးဝႃႈၶဝ်ၽိုၵ်းၼႆၼႆ ပေႃးၵွင်ႈ ဢၼ်တေလႆႈလၢတ်ႈ 3 ၼႃးထီး မၼ်းဢဝ်ၵႂႃႇ 6 ၼႃးထီးၼႆ ၶဝ်ဢွၼ်ၵၼ်လၢတ်ႈမၼ်း။ ႁဝ်းႁဵတ်းၵေႃႈ 3 ၼႃးထီးၼႃႇ လိူဝ်ထႅင်ႈ 15 ၼႃးထီး၊ 15 ၼႃးထီးၼႆႉ ၽႂ်မီးၶေႃႈထၢမ်ၸိူင်ႉႁိုဝ် ၸင်ႇၵွႆႈဝႆႉၶၢဝ်းယၢမ်းၸိူင်ႉၼၼ်၊ ၸင်ႇၵွႆႈ ၶၢဝ်းယၢမ်းၸင်ႇၵွႆႈၸႂ်ႉတီႈၼၼ်ႈ။ ၼႂ်း 15 ၼႃးထီးၼၼ်ႉ တႃႇၶိုင်ႈၼိုင်ႈ တႃႇ 7 ၼႃးထီး 8 ၼႃးထီးၼႆႉ တေပဵၼ်ၶေႃႈထၢမ်။ လိုၼ်းသုတ်းၼႆႉ ထႅင်ႈမွၵ်ႈ 7 ၼႃးထီးၼႆႉ ပဵၼ်ၶၢဝ်းယၢမ်းတႃႇတေတႅပ်းတတ်း ႁဝ်းႁဵတ်းဢၼ်လႂ်လႆႈ ဢၼ်လႂ်ဢမ်ႇပႆႇႁဵတ်းလႆႈၼႃႇ။ ပေႃးပဵၼ်ၸိူင်ႉၼႆ တၢင်းဝူၼ်ႉဢၼ်မီးတင်းမူတ်းမူတ်းၼႆႉၼႃႇ ႁဝ်းယွမ်းႁပ်ႉဝႃႈ ဢၼ်ၼႆႉၵေႃႈလီ ၼႆႉၵေႃႈလီ ၼႆႉၵေႃႈလီ။ ၵူၺ်းမိူဝ်ႈလဵဝ်ၼႆႉ ဢၼ်လႂ်ႁဵတ်းလႆႈ ဢၼ်လႂ်ဢမ်ႇပႆႇႁဵတ်းလႆႈ မႃးႁဵတ်းၸိူင်ႉၼႆ။ ပေႃးပဵၼ်ၸိူင်ႉၼႆ ၵူၼ်းၼၼ်ႉ ၶဝ်ႈပႃးမႃးမူတ်းၼႃႇ။ ပိူၼ်ႈႁွင်ႉဝႃႈ သတဵၵ်ႉႁူဝ်ႇတႃႇၼႃႇ၊ သတဵၵ်ႉႁူဝ်ႇတႃႇ။ တႃႇတေတင်ႈမိူင်းႁူမ်ႈတုမ်ၼႆႉ ပေႃးပိူၼ်ႈထွမ်ႇသူၸဝ်ႈ သူၸဝ်ႈလူဝ်ႇသင်ၵေႃႈဢမ်ႇႁူႉ၊ ႁဵတ်းၸိူင်ႉႁိုဝ်လီၵေႃႈဢမ်ႇႁူႉၼႆ သူၸဝ်ႈဢမ်ႇႁၢၼ်ႉၸႂ်။ သူၸဝ်ႈတေယိပ်းၵွင်ႈယိပ်းၵၢင်ႇ။ ၵွပ်ႈပိူဝ်ႈသင်လႃႇ၊ ပိူၼ်ႈပၼ်သူၸဝ်ႈပဵၼ် သတဵၵ်ႉႁူဝ်ႇတႃႇ၊ ပၼ်ပဵၼ် သတဵၵ်ႉႁူဝ်ႇတႃႇ။ တီႈၼႂ်းႁိူၼ်းၵေႃႈ ၸိူင်ႉၼၼ်ၼႃႇ၊ ပေႃးဝႃႈပေႃႈမႄႈၼႆႉ ပၼ်လုၵ်ႈလၢင်းလၢတ်ႈ ၼႂ်းၸႂ်ၶဝ်မီးၸိူင်ႉႁိုဝ် ဢမ်ႇၼင်ႈႁႂ်ႈဢုပ်ႇၵၼ် ပေႃးၸိူင်ႉၼၼ်ၼႃႇ။ ၼႂ်းၵၢၼ်ၼႃႈႁိူၼ်းၼႆႉ လုၵ်ႈလၢင်းၼႆႉ မၼ်းဢမ်ႇၸႂ်ႈ သတဵၵ်ႉႁူဝ်ႇတႃႇၼႃႇ၊ ၸႂ်မၼ်းယူႇတီႈၼႆႈ။ မၼ်း ၼၼ်ႉၼႃႇ။ ဢၼ်ၼႆႉ မၼ်းသမ်ႉပဵၼ်ဢၼ်လႂ်ၼႆ ပုတ်ႉထၽြႃးပဵၼ်ၸဝ်ႈထတ်းသၢင်ၼႃႇ။ ၵွပ်ႈဝႃႈ ၶၢဝ်းယၢမ်းၶဝ်ၼႆႉ တေမီး 45 ပီ။ ယဵဝ်ႈဝၼ်းၼႆႉ မၼ်းတေလႆႈမွၵ်ႈၵႃႈႁိုဝ်ၵူၺ်း၊ သွၼ်မၼ်းၵူၼ်းမွၵ်ႈၵႃႈၼႆႉ မၼ်းမီး လီႇမိတ်ႉထႄးသျိၼ်း မီးၶႂၢမ်းၸမ်ၵၢတ်ႇၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၼႂ်းၶၢဝ်းတၢင်း 45 ပီ ၵဝ်တေႁဵတ်းၵၢၼ်ၸိူင်ႉႁိုဝ်၊ ဝၢႆး 45 ပီ တေႁဵတ်းၸိူင်ႉႁိုဝ် မၼ်းၸင်ႇလႆႈၽႅၼ်ၵၢၼ်။ ပေႃးယွမ်းႁပ်ႉဢၼ်ၼႆႉ ရီႇယႄႇလီႇတီႇ ၶႂၢမ်းပဵၼ်ၸိงၼႃႇ ဢမၢၼ်ႇတႄႉ ပေႃးယွမ်းႁပ်ႉဢၼ်ၼႆႉၼႆႉ ႁဝ်းၸင်ႇႁဵတ်းၸၢင်ႈ ၸတ်းၵၢၼ်ၽႅၼ်ၵၢၼ်လီလီ။ ၸၼ်ႉၸွမ်ပုတ်ႉထမိူင်းတႆးႁဝ်း မိူဝ်ႈလဵဝ်ၼႆႉ ႁဝ်းဢွၼ်ၵၼ်ဝူၼ်ႉဝႃႈ ထႅင်ႈ 5 ပီ ႁဝ်းတေႁဵတ်းသင်။ ပေႃးလိူဝ်ၼၼ်ႉ ဝၢႆးၼၼ်ႉ ထႅင်ႈ 10 ပီ တေႁဵတ်းၸိူင်ႉႁိုဝ်။ ႁဝ်းလူဝ်ႇလႆႈၵေႃႇသၢင်ႈပၼ် တႃႇၵူၼ်းလုၼ်ႈလင်ၼၼ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းဝူၼ်ႉတႃႇဝၼ်းလႂ်ဝၼ်းၼၼ်ႉ ၸူဝ်ႈႁဝ်းတိုၵ်ႉမီးတီႈၼႆႈၵူၺ်းၼႆ ဢၼ်ၼၼ်ႉၼႆႉ ပွင်ႇဝႃႈ ႁဝ်းဢမ်ႇၸွမ်းပၢႆးဝူၼ်ႉပုတ်ႉထၽြႃးပဵၼ်ၸဝ်ႈ။ ပုတ်ႉထၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈဝူၼ်ႉဝႆႉတႃႇမိူဝ်းၼႃႈ။ လိုၼ်းသုတ်းမၼ်းၼႆႉ မၼ်းၸဝ်ႈၸင်ႇဝႃႈ ပရိၼိပ်ႉပၢၼ်ႇ ႁဵတ်းၵၢၼ်မႃး 45 ပီ။ ပိူၼ်ႈမႃးထၢမ်ဝႃႈ သႃႇသၼႃႇၸဝ်ႈၼႆႉ တေယူႇႁိုင်ၵႃႈႁိုဝ်။ မၼ်းၸဝ်ႈဝႃႈ 5000 ၼႃႇ၊ 5000 ပဵၼ်ဢထၵထႃႇဝႃႈၵၼ်။ မၼ်းၸဝ်ႈဝႃႈၸိူင်ႉႁိုဝ်ၼႆ ၸူဝ်ႈၵႃႈ သဵၼ်ႈတၢင်းသၢႆၵၢင်ၼႆႉ ယင်းတိုၵ်ႉမီးယူႇ ပိူၼ်ႈတိုၵ်ႉႁူႉ တိုၵ်ႉႁဵတ်းၸွမ်းၵႂႃႇၼႆ သႃႇသၼႃႇၼႆႉ မူတ်းဝႃႈသေပွၵ်ႈဢႃႈၼႃႇ။ ၶႂ်ႈႁိုင်လိူဝ် 5000 ဢဝ်တေႁိုင်ဢႃႈ၊ ၶႂ်ႈထိုင် 5000 ဢဝ် ၸင်ႇတေထိုင်။ မၼ်းဢိင်ၼိူဝ်ၼမ်ႉၵတ်ႉၼႆႉၼႃႇ၊ ဢိင်ၼိူဝ်ၼမ်ႉၵတ်ႉ။ ဢၼ်ၼၼ်ႉၼႆႉ သမ်ႉႁွင်ႉၸိူင်ႉႁိုဝ်ၼႆ ၽၢႆႇ business study ၶဝ်ဝႃႈ TOOW။ T ၼႆႉပဵၼ်သင်၊ ပဵၼ်ဢၼ်တရၢႆး ႁွင်ႉဝႃႈ threat ၼႃႇ၊ ႁွင်ႉဝႃႈ threat။ ဢၼ်တရၢႆးဢၼ်ၼၼ်ႉၼႃႇ တူၺ်းၶေႃႈယုပ်ႈယွမ်းၼႆႉၼႃႇ၊ တူၺ်းၶေႃႈယုပ်ႈယွမ်း ပွင်ႇဝႃႈ တူၺ်း limitation ၼႃႇ။ O ၼႆႉပဵၼ်ဢီႈသင်၊ O ၼႆႉပဵၼ် opportunity ဢူဝ်းၵၢတ်ႇၼႃႇ၊ ၼႆႉပဵၼ်ဢူဝ်းၵၢတ်ႇ။ သွင်ဢၼ်ၼႆႉ တေလႆႈတူၺ်းႁူမ်ႈၵၼ်ၼႃႇ။ ဢၼ်တရၢႆးပဵၼ်ဢီႈသင်၊ ဢူဝ်းၵၢတ်ႇပဵၼ်ဢီႈသင်။ ၵူၼ်းဢၼ်ဢမ်ႇဝူၼ်ႉတႃႇၵူၼ်းၼႆႉၼႃႇ ပေႃးၶဝ်ႁၼ်ဢူဝ်းၵၢတ်ႇၼႃႇ၊ ပေႃးၶဝ်ႁၼ်ဢူဝ်းၵၢတ်ႇ ဢၼ်လီမၼ်းတႃႇႁဵတ်းၵၢၼ်ၼႃႇ ၼႂ်းၸႂ်ၶဝ်ၼႆႉ မီးဢီႈသင်ၼႃႇ၊ ၶဝ်ၵုမ်ႇၵႂႃႇႁၼ်ဢၼ်တရၢႆးၵူၺ်း။ ၵူၼ်းဢၼ်ဝူၼ်ႉတႃႇၵူၼ်းၼမ်ၼႆႉလႄႈ ႁၼ်ဢၼ်တရၢႆး မိူဝ်ႈလႂ်မီးၶဵၼ် မိူဝ်ႈလႂ်မီးပၼ်ႁႃ မိူဝ်ႈလႂ်ၼႆ ၶဝ်ႁၼ်ထိုင်ဝႃႈ တီႈၼႆႈၼႆႉ မီးဢူဝ်းၵၢတ်ႇၼႆ။ Prime Minister ဢင်းၵိတ်ႉ Churchill မၼ်းဝႃႈၸိူင်ႉႁိုဝ်၊ A pessimist ၼႃႇ sees problem whenever there's opportunity. မိူဝ်ႈလႂ်မီးဢူဝ်းၵၢတ်ႇ တီႈဢၼ်မီးဢူဝ်းၵၢတ်ႇၼၼ်ႉၼႃႇ ပုၼ်ႈတႃႇၵူၼ်းၵေႃႉဢၼ်ဝူၼ်ႉတႃႇတူဝ်ၵဝ်ႇၵူၺ်း၊ ၵူၼ်းၵေႃႉဢၼ်ႁၼ်ၸႃႉ ဝူၼ်ႉငႄႈၸႃႉၼၼ်ႉလႄႈ ပဵၼ် negative ၼၼ်ႉလႄႈ မၼ်းၵေႃႈႁၼ်ပၼ်ႁႃၼႆ။ ပၢၵ်ႇၼၢင်းၼႆႉ မီးသင်၊ မီးဢူဝ်းၵၢတ်ႇ။ မၼ်းတူၺ်းဢူဝ်းၵၢတ်ႇၼၼ်ႉ သမ်ႉႁၼ်ဢူဝ်းၵၢတ်ႇၼၼ်ႉ သမ်ႉၵႂႃႇႁၼ်ဢီႈသင်၊ ႁဵတ်းၼၼ်ႉလႆႈယူႇ၊ ဢၼ်ၼႆႉၸၢင်ႈပဵၼ်ၸိူင်ႉၼၼ် ၼႆႉၸၢင်ႈပဵၼ်ၸိူင်ႉၼႆ ၸၢင်ႈပဵၼ်ၸိူင်ႉ မၼ်းၵေႃႈႁၼ် တၢင်းယၢပ်ႇၽိုတ်ႇမၼ်းၵေႃႈ ၶဝ်ဝူၼ်ႉမၼ်းတၢင်းယၢပ်ႇၽိုတ်ႇမၼ်း။ ၵေႃႉဢၼ်မီး positive thinking ၼႆႉတႄႉ မိူဝ်ႈလႂ်ႁၼ်တၢင်းယၢပ်ႇၽိုတ်ႇ မိူဝ်ႈလႂ်ႁၼ်ပၼ်ႁႃၼႆႉ ၸႂ်ႈ ဢၼ်ၼႆႉပဵၼ်ပၼ်ႁႃ ၵူၺ်းၵႃႈ ပၼ်ႁႃၼႆႉ မၼ်းမီးဢူဝ်းၵၢတ်ႇဢၼ်ၼႆႉ ဢၼ်ပဵၼ်ၶူဝ်ႇဝိတ်ႉမႃးၼႆႉ တိုၵ်ႉလႆႈ 11 လိူၼ်ၼႆႉၶႃႈ ၸဝ်ႈၶဝ်။ မိူင်းၶႄႇတႄႉ မီးပီၼိုင်ႈဢႃႈ၊ ဢၼ်တၢင်ႇတီႈၼႆႉ တိုၵ်ႉမီး 10 လိူၼ်ၶႃႈၼႃႈ 11 လိူၼ်။ ၵူၼ်းမၢၵ်ႈၵူၼ်းမီး ဢၼ်ပဵၼ် billionaire ၶဝ်ၼႆႉ ၼႂ်းၶၢဝ်းယၢမ်းၼၼ်ႉၼႆႉ ငိုၼ်းၶဝ်ၼႆႉ လိူဝ်မႃးတင်းၵႃႈႁိုဝ်၊ billion မၼ်း 10 ပႃႇ 50 ၶႃႈဢႃႈ ၶႃႈတိုၵ်ႉလူမိူဝ်ႈဝႃးၼႃႈ။ ႁဵတ်းသင်ပိူၼ်ႈမီးပၼ်ႁႃလႄႈ ၶဝ်သမ်ႉမၢၵ်ႈမီးမႃး ၵွပ်ႈပိူဝ်ႈၶဝ်မေႃတူၺ်းၼၼ်ႉၼႃႇ မေႃႁၼ်ဢၼ်ၼၼ်ႉ မေႃႁၼ်ဢၼ်ၼၼ်ႉ ၼႆႉ threat ၼႆႉ opportunity ၼၼ်ႉပဵၼ်ယၢင်ႇ weakness မၼ်းၼႃႇ။ Weakness ၼႆႉ ၶေႃႈဢွၼ်ႇ ၶေႃႈယုပ်ႈယွမ်းၼႃႇ။ ဢၼ်ၼၼ်ႉ မၼ်းၸႂ်ႈ O ၶႃႈ၊ ဢၼ်လိုၼ်းသုတ်းၼႆႉ ပဵၼ် S။ TOWS ၼႃႇ၊ S ၼႆႉပဵၼ် strength ၼႃႇ ပဵၼ်ဢဵၼ်ႁႅင်း။ ၸဝ်ႈၶဝ် ဢႃႇယုတိုၵ်ႉလဵၵ်ႉ တေယၢမ်ႈယိၼ်း ယၢမ်ႈယိၼ်းႁူႉ ၸဝ်ႈၶုၼ်သႃႇ ယၢမ်ႈလၢတ်ႈ ပေႃးတေႁဵတ်းၽူႈဢွၼ်ႁူဝ်ၼႆႉ တေလႆႈႁူႉ ၵႂၢင်ႈၵႅပ်ႈၶႅင်ဢူၼ်ႈ၊ ၵႂၢင်ႈၵႅပ်ႈၶႅင်ဢူၼ်ႈ။ ဢၼ်ၼႆႉ ပွင်ႇ limitation ၶႃႈၼႆႉ ၵႂၢင်ႈၵႅပ်ႈၶႅင်ဢူၼ်ႈ။ ၶႅင်ဢူၼ်ႈ ၶႅင်ၼႆႉ ပဵၼ်ဢီႈသင်လႃႇ၊ ပဵၼ် opportunity ၶႃႈ။ ပဵၼ်ဢူဝ်းၵၢတ်ႇ။ ဢူၼ်ႈၼႆႉ ပဵၼ်ဢီႈသင်လႃႇ၊ ပဵၼ်တီႈဢူၼ်ႈႁဝ်းၼႆႉ ပဵၼ်ဢၼ်တရၢႆးႁဝ်း ပဵၼ် weakness ၵေႃႈၸႂ်ႈ ပဵၼ် threat ၼႆႉၵေႃႈၸႂ်ႈၶႃႈၼႃႇ။ ၶႅင်ဢူၼ်ႈၼၼ်ႉၼႆႉ ပဵၼ်ၼႆႉၵမ်းလဵဝ်၊ weakness တင်း strength ၼႆႉၵမ်းလဵဝ်။ ၵႂၢင်ႈၵႅပ်ႈၼႆႉ သမ်ႉတူၺ်း limitation ၶႃႈၼႃႇ၊ ႁဝ်းႁဵတ်းလႆႈၵႃႈႁိုဝ် ဢမ်ႇႁဵတ်းလႆႈ မီးဢီႈသင် ဝူၼ်ႉဢၼ်ၼၼ်ႉ။ ပေႃးဝႃႈႁဝ်းဝူၼ်ႉၼႆ မွၵ်ႈၵႃႈၼႆႉ ဝူၼ်ႉတင်းၼမ် ဝူၼ်ႉတႃႇမွၵ်ႈၵႃႈၼႆႉၵွၼ်ႇ။ မၼ်းမိူၼ်ၸိူင်ႉၼင်ႇ ၽြႃးတေႃးၶွၼ်းၸိူင်းဝႃႈ ၵူၼ်းဢၼ်ပဵၼ် positive ၼႆႉၼႃႇ ပေႃးၶဝ်ဝူၼ်ႉၼႆ ၶဝ်ဝူၼ်ႉၸိူင်ႉႁိုဝ်၊ မေးႁၵ်ႉၽွမ်ႉၸွႆႈ၊ မေးႁၵ်ႉၽွမ်ႉၸွႆႈ ပဵၼ် empathy ၶႃႈ။ မၼ်းဢိင်ၼိူဝ်မဵတ်ႉတႃႇ မေးၼၼ်ႉၼႃႇ။ ပေႃးဝႃႈႁၼ်လွင်ႈယုပ်ႈယွမ်းၼၼ်ႉၼႃႇ မၼ်းၼႆႉပဵၼ်ၸိူင်ႉၼႆ ဢၼ်ၼႆႉပဵၼ်ၸိူင်ႉၼႆ ဢီႈၼႆႉပဵၼ်ၸိူင်ႉၼႆ ၽူႈထႃႈတီႈၵၼ်ၼႆႉ မၼ်းဝူၼ်ႉဝႃႈ တေႁဵတ်းႁိုဝ်ၸွႆႈႁႂ်ႈမၼ်းၵႄႈၶႆပၼ်ႁႃၼႆ မၼ်းဝူၼ်ႉတႃႇမေးၼႆ။ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ compassion ၶဝ်ဢႃႈ၊ ပိူၼ်ႈႁွင်ႉ compassion ဢဝ်ဢၼ်ၼႆႉၶိုၼ်ႈတူၺ်းၶႃႈ ယၢင်ႇၼႆ ဢၼ်ၶွင် Harvard ၼႆႉၶိုၼ်ႈ။ ဢဝ်ယႂ်ႇလႄႈ မၼ်း မၼ်းမီးသွင်ၼႃႈၼႃႇ မီးထႅင်ႈၼႃႈၼႃႇ။ ဢၼ်ၼႆႉ တေဢၢၼ်ႇယၢပ်ႇဢိတ်းၼိုင်ႈၼႃႇ ႁွင်ႉ self awareness ဝႃႈ။ Self awareness ၼႆႉ ႁူႉတူဝ်ၵဝ်ႇ။ တေႁူႉဢီႈသင် ႁူႉဢၼ်ၼၼ်ႉ ဢၼ်ၶႃႈလၢတ်ႈမႃးၼႃႇ ၼႃႇ ႁူႉ limitation ႁဝ်းမီးၸိူင်ႉႁိုဝ်၊ weakness ႁဝ်းႁႅင်းဢေႇတီႈလႂ်၊ strength ဢၼ်ဢဵၼ်ႁႅင်းႁဝ်းသမ်ႉမီးတီႈလႂ် တေလႆႈႁူႉဢၼ်ၼၼ်ႉ။ ဢၼ်ၼၼ်ႉ self awareness, knowing one's emotion တေလႆႈႁူႉ emotion ႁဝ်း။ မိူဝ်ႈလဵဝ်ၼႆႉ ၸႂ်ၶဝ်ၼႆႉ မၼ်းတိုၵ်ႉၸႃႉဢဝ်ႁႃႉ၊ မိူဝ်ႈလဵဝ်ၼႆႉ တိုၵ်ႉၼႄးၶူၼ်းၼႆႉဢဝ်ႁႃႉ၊ မိူဝ်ႈလဵဝ်ၼႆႉ တိုၵ်ႉႁၼ်လီဢဝ်ႁႃႉ ၼႃႇ။ Strength, weakness, drive, failure ၼႆႉ ႁူႉၸိူင်ႉၼႆဝႃႈ။ ပေႃးႁူႉၼၼ်ႉယဝ်ႉၼႃႇ self regulation ဢၼ်ၼႆႉ ႁဝ်းၸင်ႇၵွႆႈၸတ်း ယၢင်ႇၼႆႉ ၶွပ်ႇၶုမ်တူဝ်ႁဝ်းလႆႈဝႃႈ manage တူဝ်ႁဝ်းလႆႈ။ Self regulation ဢၼ်ၼၼ်ႉ ပွင်ႇ self management။ မိူဝ်ႈႁဝ်းပႆၵႂႃႇဢွၼ်ႁူဝ်ပိူၼ်ႈ ႁဝ်းတေဢွၼ်ႁူဝ်ႁဝ်းတူဝ်ၵဝ်ႇဢွၼ်တၢင်းၼႃႇ။ ဢွၼ်ႁူဝ်တူဝ်ၵဝ်ႇၼႆႉ ၵႂၢမ်းပႃႇလိဝႃႈၸိူင်ႉႁိုဝ် ပုတ်ႉထၽြႃးပဵၼ်ၸဝ်ႈဝႃႈ ဢတ်ႉတႃႇထိပတိၼႆႉ ဢွၼ်ႁူဝ်တူဝ်ၵဝ်ႇၶႃႈၼႆႉ ဝႆႉၵႃႈၶၼ်တူဝ်ၵဝ်ႇပဵၼ်ယႂ်ႇ မီး value တူဝ်ၵဝ်ႇ မေႃလုမ်းလႃးတူဝ်ၵဝ်ႇ ၸုၵ်းမၼ်ႈၼိူဝ် ပၢႆးဝူၼ်ႉၸဝ်ႈၵဝ်ႇ ၼႃႇ ဢမ်ႇလႆႈပိုင်ႈဢိင်ပိူၼ်ႈ။ ၼႆႉႁွင်ႉ ဢတ်ႉတႃႇထိပတိ ပိုင်ႈဢိင်တူဝ်ၵဝ်ႇလႆႈ ၶိုၼ်းဢွၼ်ႁူဝ်ၸဝ်ႈၵဝ်ႇလႆႈ။ ဢၼ်ၼႆႉ ၵႂၢမ်းတႆးႁွင်ႉဝႃႈ ပေႉတူဝ်ၼၼ်ႉၼႃႇ။ တီႈတႄႉတႄႉ မၼ်းဢမ်ႇၸႂ်ႈပေႉတူဝ်ဝႆႉ မၼ်းပေႉတူဝ်ႁေ ပေႉၸႂ်ႁေ ပေႉသွင်ဢၼ် ဢတ်ႉတႃႇထိပတိ။ ၵူၺ်း ပုတ်ႉထၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈလႆႈဝႃႈ လၢတ်ႈဝႆႉဢၼ်ၼႆႉၵူၺ်း။ ၽူႈဢၼ်ဢွၼ်ႁူဝ်ၸဝ်ႈၵဝ်ႇလႆႈၼႆႉၼႃႇ ၵူၼ်းၵေႃႉၼႆႉ မၼ်းဢွၼ်ႁူဝ်ပိူၼ်ႈပႃးလႆႈ တေလႆႈဝႆႉၼၵ်းပိူၼ်ႈၼႆႉၼႃႇ။ ၼႆႉႁွင်ႉဝႃႈ လေႃးၵႃႇထိပတိၼႃႇ။ ၵႂၢမ်းထႆးႁွင်ႉဝႃႈ ဢထိပတႆးၼႃႇ။ ဢတ်ႉတႃႇထိပတႆး လေႃးၵႃႇထိပတႆး ဢထိပတိ ဝႆႉၼၵ်း။ ပေႃးဝႆႉၼၵ်းၸိူင်ႉၼၼ်ၵွၼ်ႇ ဢထိပတိၼႆႉ မၼ်းၸင်ႇၵွႆႈဢွၼ်ႁူဝ်ပိူၼ်ႈလႆႈၶႃႈ၊ ဢွၼ်ႁူဝ်ၵူၼ်းတင်းၼမ်လႆႈ။ ဢၼ်ၼၼ်ႉ မၼ်းဝႃႈသွင်ၽၢႆႇၼႃႇ၊ မၼ်းပွင်ႇဝႃႈၼႆ ႁဝ်းဝႆႉၼၵ်းၵူၼ်းတင်းၼမ်။ ပေႃးၵူၼ်းတင်းၼမ် ဢမ်ႇၸိူၵ်ႈၼႆ ဢမ်ႇႁဵတ်း။ ပုတ်ႉထၽြႃးပဵၼ်ၸဝ်ႈ မိူၼ်ၸိူင်ႉဝႃႈ တူၼ်ႈမႆႉၼႆႉ မၼ်းၸဝ်ႈဢမ်ႇႁၼ်ထိုင်ဝႃႈမီးၸႂ်။ မိူင်းယႃႇၸၵျူဝ်ႇၼႆႉ သမ်ႉပဵၼ်မိူင်းဢၼ် Jainism ၶဝ်ယူႇ၊ ၶဝ်ၼႆႉသမ်ႉႁၼ်ထိုင်ဝႃႈမီးၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၸဝ်ႈရႁၢၼ်းၶဝ်ၸိူဝ်း ၵႂႃႇတီႈၼၼ်ႈ ယူႇတီႈမိူင်းယႃႇၸၵျူဝ်ႇၼႆႉ ပေႃးဝႃႈၶဝ်တႅပ်းတူၼ်ႈမႆႉၼႆ ပိူၼ်ႈသႄႉၼႃႇၼႆ။ ၵူၼ်းတင်းၼမ်သႄႉဝႃႈ ၶဝ်ၼၼ်ႉၼႆႉ ႁႅမ်တူၼ်ႈမႆႉ၊ ဢမ်ႇၸႂ်ႈတႅပ်းတူၼ်ႈမႆႉၼႃႇ ႁႅမ်တူၼ်ႈမႆႉၼႃႇ ၶႃႈတူၼ်ႈမႆႉ။ မၼ်းမိူၼ်ၼင်ႇ ၶႃႈတူဝ်ၸဝ်ႈပႃႇၼႃႇတိပႃႇတ။ တူၼ်ႈမႆႉၼႆႉ ပဵၼ်ပႃႇၼႃႉၼႃႇ ဢေႃႈ ၶဝ်ဝႃႈၼႆ မၼ်းထူၺ်ႈၸႂ်။ ၵွပ်ႈပိူဝ်ႈၸိူင်ႉၼၼ် ပုတ်ႉထၽြႃးပဵၼ်ၸဝ်ႈဝႃႈ ပုတ်ႉထၵႃႇမ ပျႃႇထႃႇယ ပႃႇၸိတ်ႉတိယံ၊ ပိၸႃႇၵႃႇမ ပျႃႇထႃႇယ ပႃႇၸိတ်ႉတိယံ။ ဢွၵ်ႇၵူတ်းမၢႆဝႆႉ ၸဝ်ႈရႁၢၼ်းၶဝ် ယႃႇပေၵႂႃႇတႅပ်းတူၼ်ႈမႆႉၼႃႇ၊ ယႃႇပေၵႂႃႇတႅပ်း၊ ပေႃးၵႂႃႇတႅပ်းတူၼ်ႈမႆႉ ပဵၼ်ဢၵုသူဝ်ႇ မၼ်းပဵၼ်ၶႃႈလူး ႁဝ်းၶဝ်။ သွင်မိူၼ်ၶႃႈၵူၼ်းၼႃႇ မိူၼ်ၼေႃႈ မိူၼ်ၼႆၸႃႉ၊ ၵူၺ်းၵႃႈ တေလႆႈၼပ်ႉယမ်တၢင်းႁၼ်ထိုင်ၵူၼ်းမိူင်းယႃႇၸၵျူဝ်ႇၼႃႇ၊ တေၼပ်ႉယမ်တၢင်းႁၼ်ထိုင်ၵူၼ်းတီႈၼၼ်ႈ။ ဢၼ်ၼႆႉ ႁွင်ႉလေႃးၵႃႇထိပတိ ႁဝ်းဝႆႉၼၵ်းပိူၼ်ႈၼၼ်ႉၼႃႇ။ ပေႃးဝႆႉၼၵ်းပိူၼ်ႈၸိူင်ႉၼႆ ပိူၼ်ႈယွမ်းႁပ်ႉ၊ ပေႃးပိူၼ်ႈယွမ်းႁပ်ႉၼႆ ႁဝ်းၸင်ႇၶိုၼ်းပဵၼ်ၽူႈဢွၼ်ႁူဝ်ၶိုၼ်းၼႃႇ၊ ႁဝ်းသမ်ႉၶိုၼ်းပဵၼ်ဢထိပတိၶွင်လေႃးၵၶိုၼ်းၼၼ်ႉၼႃႇ။ မိူဝ်ႈၵႆႈၼႆႉ ႁဝ်းဝႆႉလေႃးၵပဵၼ်ဢထိပတိ၊ ၵမ်းၼႆႉ လေႃးၵၶိုၼ်းဝႆႉႁဝ်းပဵၼ်ဢထိပတိ။ ၵႂၢမ်းတႆးဝႃႈသင်၊ ႁူဝ်တွင်ၶၢင် ႁၢင်တွင်ဝၢႆႇ ၼႃႇ။ ပေႃးၶႂ်ႈႁႂ်ႈႁူဝ်တွင်ၼႆႉ ပေႃးႁႂ်ႈဝၢႆႇမႃး ၶႂ်ႈႁႂ်ႈဝၢႆႇမႃးႁဝ်းၼႆႉၼႃႇ ႁၢင်တွင်ၼႆႉ ႁဝ်းတေလႆႈပၼ်ဝၢႆႇၵႂႃႇၸူးပိူၼ်ႈၼႃႇ။ တေဝူၼ်ႉဝႃႈ တႃႇၶဝ်ၽွင်ႈ ၶဝ်ၵေႃႈလႆႈ ႁဝ်းၵေႃႈလႆႈ။ ဢၼ်ၵႂၢမ်းဢင်းၵိတ်ႉၶဝ် ဢၼ်ၽၢႆႇၽူႈဢွၼ်ႁူဝ်ၶဝ်ၼၼ်ႉ ၶဝ်ဝႃႈ win-win situation ဝႃႈ ႁႂ်ႈၽၢႆႇၼၼ်ႉၵေႃႈလႆႈပေႉ ၽၢႆႇႁဝ်းၵေႃႈလႆႈပေႉ။ ဢမ်ႇၸႂ်ႈ win-lose situation, win-win situation။ ၽၢႆႇႁဝ်းၵေႃႈ win ၽၢႆႇႁဝ်းၵေႃႈ win ၼႃႇ။ ႁူဝ်တွင်ၶၢင် ႁၢင်တွင်ဝၢႆႇ ၵႂၢမ်းပုင်ႇၼႃႇယႃႇၼၼ်ႉ ပွင်ႇၼႆႉ။ ဢၼ်ၼႆႉ သမ်ႉၸိူင်ႉၼႆၵေႃႈယဝ်ႉၼႃႇ၊ သွင်ဢၼ်ၼႆႉ ဢထိပတိသွင်ဢၼ်ၼႆႉ လႆႈႁႃႉ ပႆႇလႆႈၼႃႇ။ တေလႆႈမီးသင်ထႅင်ႈ တေလႆႈမီးထမ်ႇမႃႇထိပတိ။ ထမ်ႇမႃႇထိပတိၼႆႉ မၼ်းမႃးယူႇတီႈ ဢထိပတိသီႇဢၼ်ၼႆႉၶႃႈ။ ပဵၼ်သၽေႃးတြႃးသီႇဢၼ်ၼႆႉ မေႃဝူၼ်ႉတႃႇပိူၼ်ႈ။ တႃႇတေမေႃဝူၼ်ႉတႃႇပိူၼ်ႈၼၼ်ႉ တေလႆႈယွမ်းႁပ်ႉ လီႇမိထေးသျိၼ်း ဢၼ်တၢင်း ဝိမင်ႇသႃႇထိပတိ ၼႃႇ၊ ယွမ်းႁပ်ႉဢၼ်ပဵၼ်တႄႉ။ ပေႃးၸိူင်ႉၼၼ်ယဝ်ႉၼႃႇ ၸင်ႇမႃးဝူၼ်ႉ တႃႇတူဝ်ႁဝ်း တႃႇတူဝ်ပိူၼ်ႈ ၸိတ်ႉတႃႇထိပတိ။ ပေႃးဝူၼ်ႉၸိူင်ႉၼၼ်ယဝ်ႉၼႃႇ ႁဝ်းၸင်ႇၶႂ်ႈမီး မူဝ်ႇတီႇဝေးသျိၼ်း ဢၼ်ဝႃႈ ၸႂ်ၶႂ်ႈႁဵတ်းၵၢၼ်ၼႃႇ၊ ႁဵတ်းၵၢၼ်တႃႇႁဝ်း တႃႇၵူၼ်းတင်းၼမ် ဝိၼ်းဝိၼ်း သီႇၸူႇဝေးသျိၼ်း။ ဢၼ်ၼႆႉႁွင်ႉဝႃႈ သၼ်ႇထႃႇထိပတိၶႃႈ မူဝ်ႇတီႇဝေးသျိၼ်းၼႃႇ။ သၼ်ႇထႃႇထိပတိ ပေႃးမီး မူဝ်ႇတီႇဝေးသျိၼ်းၼႆႉ ၸင်ႇႁႂ်ႈလုၵ်ႉႁဵတ်းၵၢၼ်ၶႃႈ ဝီႇရိယထိပတိၼႆႉ ဢထိပတိသီႇဢၼ်ႁွတ်ႈမႃး။ ၵွပ်ႈပိူဝ်ႈၼၼ် တီႈၼႆႈ ပေႃးမီး သႅပ်ႉဢဝႄးၼႅတ်ႉ တင်း သႅပ်ႉရႅၵ်ႉၵူႇလေးသျိၼ်း ပေႃးႁူႉတူဝ်ၵဝ်ႇၼႆၼႆႉ မၼ်းတေမီးသင်ၼႆ ၶိုၼ်ႈၵၼ်ထႅင်ႈဢၼ် မီးထႅင်ႈဢၼ် မူဝ်ႇတီႇဝေးသျိၼ်းမႃးၶႃႈ ဢၼ်ၼႆႉ ၼႂ်းသၼ်ႇထႃႇထိပတိၼႆႉ သၼ်ႇထႃႇထိပတိ being driven to achieve for the sake of achievement, being driven ၼႆႉၼႆႉ ႁဝ်းမီးႁႅင်းၸႂ် ဢၼ်ၶႂ်ႈႁဵတ်းၼၼ်ႉၼႃႇ ၵႂႃႇထႅင်ႈဢၼ် ဢႅမ်ႇပထီႇၼႆႉ ဢႅမ်ႇပထီႇယဝ်ႉ သူဝ်ႇသျႄႇသၵျူဝ်ႇရီႇတီႇ ဢႅမ်ႇပထီႇၼႆႉ ဝူၼ်ႉတႃႇပိူၼ်ႈ။ ဢၼ်ၶႃႈလၢတ်ႈမိူဝ်ႈၼႆႉသမ်ႉ ဢဝ်ဢႅမ်ႇပထီႇမႃးတင်ႈ ၶဝ်ဢႅမ်ႇပထီႇမႃးတင်ႈ။ ဢႅမ်ႇပထီႇၼႆႉ ဝူၼ်ႉၼႃႇ considering others feeling, especially when making decision. တေတႅပ်းတတ်းသင်ၵေႃႈ ႁဝ်းဝူၼ်ႉဝႃႈ ၼႂ်းၸႂ်ပိူၼ်ႈမီးၸိူင်ႉႁိုဝ် ႁဝ်းဝူၼ်ႉဝႃႈၸိူင်ႉၼႆ။ ၸဝ်ႈၶဝ်ဝူၼ်ႉတူၺ်း မိူဝ်ႈလဵဝ်ၼႆႉ Microsoft ၶွမ်ႇပိဝ်ႇတႃႇ မီးမႃးၵႃႈႁိုဝ် ၶၢဝ်းတၢင်း 30 ပီပၢႆ 40 ပီ Microsoft Bill Gates ၵေႃႈတင်ႈမႃး မီးၼႃႇၼႃႇ ပီႇလီႇယၼ်ႇမၼ်း ဢၼ်ပီႇလီႇယၼ်ႇမၼ်း ငိုၼ်းသုၼ်ႇတူဝ် ငိုၼ်းပီႇလီႇယၼ်ႇ မီးပၢၵ်ႇပၢႆ Bill Gates ၼႆႉ ၵူၺ်းမၼ်းဢမ်ႇဢွၼ်ႁူဝ် မိူဝ်ႈလဵဝ်ၼႆႉ မၼ်းပၼ်ၵူၼ်းတၢင်ႇၵေႃႉဢွၼ်ႁူဝ်။ မိူဝ်ႈလဵဝ်ပဵၼ်ၽူႈဢွၼ်ႁူဝ်ထီႉသၢမ် Satya Nadella ၼႆႉ ပဵၼ်ၵူၼ်းဢိၼ်းတီးယႃး ဢွၼ်ႁူဝ်ၼႆႉ မၼ်းဢွၼ်ႁူဝ်မႃး ပဵၼ် CEO မႃးလႆႈ 6 ပီ။ မိူဝ်ႈ 2014 မိူဝ်ႈမၼ်းၶိုၼ်ႈပဵၼ် CEO ၼႆႉ ငိုၼ်း Microsoft ၼႆႉ မီးပီႇလီႇယၼ်ႇမၼ်း 360 ၶႃႈ၊ 360။ ၵူၼ်းဢိၼ်းတီးယႃးၵေႃႉၼိုင်ႈ ၵိူတ်ႇမိူင်းဢိၼ်းတီးယႃးႁေ ၵႂႃႇႁဵတ်းမႃႇသတႃႇ ၵႂႃႇႁဵတ်းပရိၺ်ႇၺႃႇထူဝ်း တီႈမိူင်းပုၼ်ႉၼႆႉလႄႈ ၵႂႃႇႁဵတ်းၵၢၼ်တီႈၼၼ်ႈ 22 ပီ မႃးပဵၼ်ၽူႈဢွၼ်ႁူဝ်ပိူၼ်ႈၼႆႉ ၵွပ်ႈသင်ပိူၼ်ႈယုၵ်ႉပဵၼ်ၽူႈဢွၼ်ႁူဝ်လႄႈ ၵွပ်ႈပိူဝ်ႈ ဢႅမ်ႇပထီႇ ၼႆၶႃႈ။ ပေႃးတူၺ်းဢၼ်ပိူၼ်ႈႁဵတ်း ဢိၼ်ႇထႃႇဝိဝ်းမၼ်းၵေႃႈလီ၊ တူၺ်းဢၼ်မၼ်းတႅမ်ႈၶွႆႈမၼ်းၵေႃႈလီ၊ ဢႅမ်ႇပထီႇ ဢၼ်ၼႆႉ ဢႅမ်ႇပထီႇ ၸိူင်ႉႁိုဝ်ၼႆ လုၵ်ႈၵႃႉၶဝ် ဢၼ်ပိူၼ်ႈသိုဝ်ႉၶူဝ်းၶဝ်ၸႂ်ႉၸိူဝ်းၼၼ်ႉၼႃႇ ၶဝ်မီးပၼ်ႁႃၸိူင်ႉႁိုဝ် ဢၼ်ၶဝ်ဢမ်ႇႁၢၼ်ႉၸႂ်ၸိူင်ႉႁိုဝ်ၼႆ မၼ်းၵေႃႈဝူၼ်ႉတႃႇၶဝ်။ တႃႇၵႄႈပၼ်ႁႃၼႆႉ တေလႆႈၵႄႈၸိူင်ႉႁိုဝ်ၼႆ မၼ်းႁဵတ်းထိုင်ၵႃႈႁိုဝ်။ ဢၼ်ၶႄႉၶဵင်ႇၶဝ်ၼႆႉ ၼိုင်ႈၼႆႉပဵၼ် Apple ၶႃႈ ၵူႈၶဵင်ႇၶဝ်ၼႃႇ။ မၢႆသွင်ပဵၼ် Google။ ၼင်ႇႁိုဝ်ၵူၼ်းဢၼ်သိုဝ်ႉၸႂ်ႉၶူဝ်းၶွင်ၶဝ်ၼႆႉ ပေႃးတေၵႄႈပၼ်ႁႃလႆႈ ပေႃးတေႁၢၼ်ႉၸႂ်ၼၼ်ႉၼႃႇ မၼ်းၵႂႃႇသိုဝ်ႉမႃးၶူဝ်းၶွင်ၶဝ်သွင်ၵေႃႉၼၼ်ႉၼႃႇ Apple တင်း Google ၼၼ်ႉ ဢဝ်မႃးသႂ်ႇပၼ်ၼႂ်းမၼ်းၼႃႇ ၵႂႃႇသိုဝ်ႉမႃးသႂ်ႇ။ ၵူၼ်းတၼ်းတႃၼႆႉ ဢမ်ႇႁဵတ်းလႆႈ ၵွပ်ႈပိူဝ်ႈမႃႇၼႃႉ ဢမ်ႇႁဵတ်းလႆႈ။ မၼ်းႁဵတ်းလႆႈ မၼ်းႁဵတ်းတႃႇၽႂ် ၵွပ်ႈပိူဝ်ႈမၼ်းဝူၼ်ႉတႃႇၵူၼ်းဢၼ်သိုဝ်ႉၸႂ်ႉမၼ်းၼႃႇ လုၵ်ႈၵႃႉမၼ်းၼႃႇ မၼ်းဝူၼ်ႉတႃႇလုၵ်ႈၵႃႉ မၼ်းၶႂ်ႈၵႄႈၶႆမၼ်း။ မၼ်းႁဵတ်းၸိူင်ႉၼႆ မိူဝ်ႈၵႆႈၶႃႈလၢတ်ႈၵႂႃႇ ၼမ်ႉၸႂ် ၼမ်ႉၵတ်ႉ ၼမ်ႉတွၼ်း၊ ၼမ်ႉတွၼ်းမၼ်းပဵၼ်သင်လႃႇ။ မိူဝ်ႈလဵဝ်ၼႆႉ Microsoft ၼႆႉ ၵႃႈၶၼ်ၶဝ်မီး 649 ပီႇလီႇယၼ်ႇမၼ်းၼႃႇ။ ၼႂ်းၶၢဝ်းတၢင်း 6 ပီၼႆႉ ၶိုၼ်ႈမႃးၵႃႈ တေတီႈ 360 မႃးပဵၼ် 640 ၶႃႈ ၸဝ်ႈၶဝ်။ ၶိုၼ်ႈမႃး 280 ပီႇလီႇယၼ်ႇ၊ 280 ပီႇလီႇယၼ်ႇ။ 1 ပီၼႆႉ မွၵ်ႈ 45 ပီႇလီႇယၼ်ႇၼႃႇ မၼ်းဢွၼ်ႁူဝ်ၶိုၼ်ႈမႃးၼႃႇ။ ၵူၼ်းၶႅၼ်ႇၶႅၼ်ႇ 19,000 ၶႃႈၼႃႇ ႁဵတ်းၵၢၼ်တီႈ Microsoft ၼႆႉ တၼ်းတၼ်းႁႂ်ႈပိူၼ်ႈယွမ်းႁပ်ႉၵၼ်ၶႃႈ။ ႁႂ်ႈပိူၼ်ႈယွမ်းႁပ်ႉၼႃႇ မၼ်းဢဝ်လႆႈဢွၼ်ႁူဝ်ၶႃႈ။ ဢႅမ်ႇပထီႇ ၼႆႉၶႃႈၼႃႇ၊ ဢႅမ်ႇပထီႇ ၼႆႉ မၼ်းမႃးပၼ်ႁဝ်းဢီႈသင်ၼႆ မၼ်းမႃးပၼ်ဢီႈသင် မၼ်းပၼ်ၼမ်ႉၵတ်ႉၼႃႇ social skill ၼႃႇ managing relationship to move people in desired direction. Desired direction ၼႆႉ တေၵႂႃႇၸဵင်ႇလႂ် တေၵႂႃႇပဝ်ႉမၢႆတီႈလႂ်။ Move people ၼႆႉ ႁႂ်ႈၵူၼ်းၼႆႉ ပေႃးၵႂႃႇတၢင်းၼႆႉတင်းမူတ်း။ ဢၼ်ၵႂၢမ်းတႆးႁွင်ႉဝႃႈ ၽွမ်ႉသဵင် ပဵင်းပၢၵ်ႇ။ မၢင်ပွၵ်ႈၼႆႉ ႁဝ်းၽွမ်ႉသဵင်ဢႃႈ ၵူၺ်းမၼ်းပဵင်းပၢၵ်ႇၵၼ်၊ မၼ်းလၢတ်ႈၵေႃႉႁူႉၵေႃႉတၢင်း။ ဢၼ်လၢတ်ႈၵေႃႉႁူႉၵေႃႉတၢင်းၼၼ်ႉၼႆႉ ႁႂ်ႈပေႃး ဢၼ်လၢတ်ႈၵေႃႉႁူႉၵေႃႉတၢင်းၵေႃႈ လၢတ်ႈလႆႈ ႁၢမ်ႈတဵၵ်းၽွမ်ႉသဵင်ပဵင်းပၢၵ်ႇၵၼ်ၼႆ လူဝ်ႇႁဵတ်းၸိူင်ႉၼၼ်။ မိူင်းတႅၼ်းမၢၵ်ႉၶဝ်ႁဵတ်းၼၼ်ႉ ၶလၢတ်ႉသ်ဢႅၼ်ႇထဵတ်ႉၼၼ်ႉ ၶလၢတ်ႉသ်ဢႅၼ်ႇထဵတ်ႉ။ ပုတ်ႉထၽြႃးပဵၼ်ၸဝ်ႈ ၸဝ်ႈတေတႅပ်းတတ်းဢီႈသင် ၽႂ်မီးတၢင်းၽိတ်း မီးတၢင်းၽိတ်းၼႃႇ ႁွင်ႉမႃးထၢမ်တၢင်းပၼ် လၢတ်ႈလီလီၵွၼ်ႇၼႃႇ တင်းသွင်ၽၢႆႇၼႆႉ။ ဢၼ်ၶဝ်ၽိတ်းၵၼ်ၼၼ်ႉ ပေႃးဝႃႈ ၶဝ်ၶိုၼ်းလႆႈၸႂ်ၵၼ် ၶိုၼ်းႁၼ်တၢင်းၽိတ်းၶဝ်ၶိုၼ်း မိူၼ်ၸိူင်ႉၼင်ႇ ပုတ်ႉထ မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ လၢတ်ႈလၢႆးၽူၼ်ႁူဝ် ၼႂ်းဢၼင်ႇၵၼသုတ်ႈၼႆႉ မၸ်ႉၸျိမၼိၵၢႆႇၼၼ်ႉ self knowledge ၵေႃႉဢၼ်ႁူႉၸၵ်းတူဝ်ၵဝ်ႇၼၼ်ႉ ႁူႉၸၵ်းၸႂ်တူဝ်ၵဝ်ႇ ႁူႉၸၵ်းပၢႆးတူဝ်ၵဝ်ႇ ႁူႉၸၵ်းဝႃႈတူဝ်ၵဝ်ႇ ယုပ်ႈယွမ်းတီႈလႂ် ႁူႉၸၵ်းဝႃႈ ႁႅင်းတူဝ်ၵဝ်ႇမီးတီႈလႂ် ၵေႃႉဢၼ်ႁူႉဢၼ်ၼၼ်ႉၼႃႇ ဢၼ်တေႁွတ်ႈတၢင်းၼႃႈ သဵတ်ႉထပုရိသေႃး။ ၵေႃႉဢၼ်ႁူႉဢၼ်ၼၼ်ႉၼႃႇ ႁိၼပုရိသေႃး ႁိၼပုရိသေႃး။ ဢၼင်ႇၵၼသုတ်ႈၼႆႉၼႃႇ မၸ်ႉၸျိမၼိၵၢႆႇ ပဵၼ်သုတ်ႈမၢႆႁႃႈ ၸဝ်ႈၶဝ်ၵေႃႈ လႄႈပဵၼ်တူၺ်းလႆႈ ၼႂ်း သူဝ်ႇသျႄႇသၵိလ်းၼႆႉ ဢၼ်ၼႆႉ မေႃဢွၼ်ႁူဝ်ၵူၼ်းတင်းၼမ် မေႃယူႇၸွမ်းၵူၼ်းတင်းၼမ်။ ၵူၼ်း 15 ၵေႃႉ မိူၼ်ၸိူင်ႉၼင်ႇ ဢၼ်ၶႃႈဝႃႈမိူဝ်ႈၵႆႈ ပေႃးဝႃႈမႃးၼင်ႈဢုပ်ႇၵၼ်ၼႆ မၢင်ၵေႃႉၼႆႉ ပေႃးမၼ်းမီး သူဝ်ႇသျႄႇသၵိလ်းၼႆၼႆ မၼ်းမႃးယူႇတၢင်းၼႂ်းၼႃႇ မၼ်းၵုမ်ႇၶႂ်ႈပဵၼ်သူပ်းပဵၼ်သဵင်ႁေ ဢၼ်မၼ်းၶႂ်ႈလၢတ်ႈၵေႃႈ မၼ်းမေႃလၢတ်ႈႁႂ်ႈပိူၼ်ႈယွမ်းႁပ်ႉ၊ ဢၼ်ပိူၼ်ႈၶႂ်ႈလၢတ်ႈၵေႃႈ မၼ်းမေႃထွမ်ႇႁႂ်ႈပွင်ႇၸႂ်၊ မၼ်းမီး သူဝ်ႇသျႄႇသၵိလ်း။ ပေႃးမီး သူဝ်ႇသျႄႇသၵိလ်း ၸိူင်ႉၼႆၼႆ ပိူၼ်ႈႁွင်ႉၵူၼ်းယႃႉပၢင် ၵူၼ်းယႃႉပၢင်။ ပတ်ႉၶႅပ်းလႄႈ လူင်းၵႂႃႇၼမ်ႉၼႆႉ ဝႃႈၵႂႃႇႁႃပႃ တင်းဝၼ်းၼႆႉ ပႃဢမ်ႇလႆႈတူဝ်ၼႆႉ မၼ်းဢမ်ႇၸႂ်ႈၵူၼ်းႁႃပႃၼႃႇ၊ ၵူၼ်းၼႆႉ ပဵၼ်ၵူၼ်းယႃႉၼမ်ႉၶုၼ်ႇၼႆ၊ ၵူၼ်းတဝ်ႈၼမ်ႉၶုၼ်ႇၼႆ။ ဢၼ်ၵူၼ်းတဝ်ႈၼမ်ႉၶုၼ်ႇၼႆ ၵွပ်ႈပိူဝ်ႈလႄႈ သူဝ်ႇသျႄႇသၵိလ်းၼႆႉ effectiveness in leading change ၼႆႉ မၢင်ပွၵ်ႈၼႆႉ ႁဝ်းလူဝ်ႇလႆႈလႅၵ်ႈလၢႆႈ။ ဢၼ်လူဝ်ႇ ပေႃးဝႃႈလူဝ်ႇလႆႈလႅၵ်ႈလၢႆႈမႃးၼႆႉ ၵူၼ်းၼႆႉမီးၸႂ်ၵူဝ် ၼႆၶႂ်ႈၶဝ်တေဢမ်ႇၵူဝ်ၼႆ တေႁဵတ်းၸိူင်ႉလႂ်။ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ တူင်ႇဝူင်းၵူၼ်းၼႆႉ မၼ်းလႅၵ်ႈလၢႆႈတိၵ်းတိၵ်း။ မိူင်းဢၼ်လဵၵ်ႉၼႆႉၼႃႇ ထုၵ်ႇပိူၼ်ႈမႃးဢူမ်ဢိုၼ်ၼႆလႄႈ ပဵၼ်ၵႂႃႇမိူင်းယႂ်ႇ မိူင်းယႂ်ႇႁႂ်ႈၼႆတိၵ်းတိၵ်း ပဵၼ်ၵႂႃႇၸိူင်ႉၼၼ်။ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ ၼႂ်းမိူင်းဢိၼ်းတီးယႃးၼႆႉ တင်းမိူဝ်ႈတႄႇၼႆႉ မီး 16 မိူင်း။ လိုၼ်းသုတ်းၼႆႉ ၶဝ်ၼင်ႇၵၼ် ၶိုၼ်းတိုၵ်းၵၼ် ၶိုၼ်းႁူမ်ႈၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈသင် ပေႃးဝႃႈၵႂႃႇတိုၵ်းလႆႈမိူင်းပိူၼ်ႈၼၼ်ႉၼႃႇ မၼ်းလႆႈပႃးၶူဝ်းၶွင်ငိုၼ်းၶမ်း လႄႈ မၼ်းလႆႈပႃးသထေးၶဝ် လႆႈပႃးဢဵၼ်ႁႅင်းၵူၼ်းၸိူဝ်းၼၼ်ႉၼႃႇ လႆႈပႃးဢဵၼ်ႁႅင်းၵူၼ်း။ ၸဝ်ႈၶဝ်တေ ပေႃးတူၺ်းပိုၼ်းတေႁူႉ ၶုၼ်ႁေႃၶမ်းဢႃႇဝႃႉၶဝ် ၶုၼ်ႁေႃၶမ်းဢမရပူရၶဝ် ၵႂႃႇတိုၵ်းမိူင်းလၢဝ်း ၵႂႃႇတိုၵ်းၵဵင်းမႆႇၸိူဝ်းၼၼ်ႉ ပေႃးပေႉဢဝ်ႁႅင်း ဢဝ်ၵူၼ်းမႃး ၵွပ်ႈပိူဝ်ႈၵူၼ်းတီႈၼႆႈဢေႇ ဢဝ်ၵူၼ်းမႃး ဢၼ်ပိူၼ်ႈသၢင်ႈၽၵၢၼ်ႇၼႆႉ ၶုၼ်ဢၼေႃးရထ ဢဝ်ၵူၼ်းတီႈလႂ်မႃး ဢဝ်တီႈသတုမႃးၼႃႇ။ ဢၼ်ႁဵတ်းမွၵ်ႇႁဵတ်းမႂ်ဝႃႈ ဢၼ်ၸၢင်ႈမႆႉၸၢင်ႈမိုဝ်း ၸၢင်ႈမႆႉၸၢင်ႈမိုဝ်းၸိူဝ်းၼၼ်ႉၼႃႇ ဢဝ်တီႈလႂ်မႃး ဢဝ်တီႈ ဢီႈသင်မႃးၼႃႇ။ မိူင်းဢမေႇရိၵၢၼ်ႇၶဝ် မိူဝ်ႈလဵဝ်ၼႆႉ ၶဝ်သမ်ႉၵႂႃႇတိုၵ်းၸိူင်ႉၼႆဢႃႈ၊ ၶဝ်သမ်ႉႁဵတ်းၸိူင်ႉၼႆ ပၼ်ဝီႇသႃႇ ပၼ်ၵရိၼ်းၶၢတ်ႉ ပၼ်သုၼ်ႇၼႆႉသုၼ်ႇပဵၼ်ၼႆႉ ႁႂ်ႈၵူၼ်းၶဵၼ်ၶဵၼ်ၼႆႉမႃးၼႃႇ။ ၶဝ်ၼႆႉ ဢမ်ႇၸႂ်ႈဢဵၼ်ႁႅင်းသိုၵ်းၼႃႇ။ ၵူၼ်းၶဵၼ်ၶဵၼ်ၼႆႉၵေႃႈ ယူႇမိူင်းဢမေႇရိၵၢၼ်ႇ၊ ပေႃးၵူၼ်းၶဵၼ်ၶႂ်ႈၶႂ်ႈတီႈၼၼ်ႈ၊ ပေႃးၵူၼ်းၶဵၼ်ၵႂႃႇၼမ်ၼၼ်ႉၼႃႇ မၼ်းပဵၼ်ႁိုဝ်လႃႇ၊ မိူင်းၵေႃႈၶိုၼ်ႈယႂ်ႇၼႆၶႃႈၼႃႇ။ ၼႃႇ သူဝ်ႇသျႄႇသၵိလ်းၼႆႉ တူၺ်းၸိူင်ႉၼႆ၊ persuasiveness ၼႆႉ မေႃႁူၺ်းပိူၼ်ႈ မေႃသွၼ်တုမ်ပိူၼ်ႈဝႃႈ၊ extensive networking ၼႆႉ မၼ်းႁဵတ်း network လႆႈ မၼ်းၵပ်းသိုပ်ႇၵူၼ်းလႆႈၼမ် ႁူႉၸၵ်းၵူၼ်းၼမ်။ ၼႂ်းပႃႇလိႁွင်ႉဝႃႈ ၵလျႃႇၼမိတ်ႉတဝႃႈ သပ်ႉပရိသုပၼိသယဝႃႈ ၼႂ်းၽျၵ်ႉၶပၸ်ႉၸသုတ်ႈၶဝ် ၼႂ်းၸၵ်ႉၵသုတ်ႈ ၼႂ်းဢင်ႇၵုရၼိၵၢႆႇ ၸိူဝ်းၼႆႉ ပႃးမူတ်းဢႃႈ ၼႃႇ။ Expertise in building and leading team, expertise ဢၼ်ၼၼ်ႉပဵၼ်ၼမ်ႉၵတ်ႉၶႃႈ။ ဢၼ်ၶႃႈလၢတ်ႈမိူဝ်ႈၵႆႈၼႆႉ ပေႃးမီးၼမ်ႉၸႂ်ယဝ်ႉၼႆ ၼမ်ႉၵတ်ႉတေမႃး ၼမ်ႉၸႂ် ၼမ်ႉၵတ်ႉတေမႃး။ မိူဝ်ႈပၢၼ်ႁဝ်းလဵၵ်ႉၼႃႇ မိူဝ်ႈပၢၼ်ဢုၼ်ႇဝဵၼ်းၼႆႉ မၼ်းလၢတ်ႈၵႂၢမ်းၼႆႉၸႂ်ႈ ၵူၺ်းမၼ်းႁဵတ်းဢမ်ႇပေႃးၸႂ်ႈ။ မၼ်းလၢတ်ႈၵႂၢမ်းဝႃႈၸိူင်ႉၼႆ လူၵဝ်းသျိပူဝ်ႇ လူဢတ်းတႄႉ လူၵဝ်းသျိ လူၵဝ်း ၵူၼ်းၵျႃႉၼႆႉ ၵူၼ်းၵျႃႉၼႆႉ ၵူၼ်းမီးၼမ်ႉၸႂ်လီၼႆႉ ႁဵတ်းႁႂ်ႈမၼ်းၶႅၼ်ႇလႆႈ။ ၵူၺ်းမၼ်းႁဵတ်းဢမ်ႇပဵၼ်ၼႃႇ၊ မၼ်းလၢတ်ႈပဵၼ် ႁဵတ်းဢမ်ႇပဵၼ်။ ၸဝ်ႈသြႃႇ သျိၼ်းသၼၵႃႇ ပိဝ်ႇမႃးၵၼ်ၼႆႉ မၼ်းၸဝ်ႈသမ်ႉႁဵတ်းပဵၼ်ၼႃႇ။ မၢႆၼိုင်ႈ မၼ်းသႂ်ႇသင် သဵၵ်ႈၵဝ်းသျိပူဝ်ႇၵႃႇ ပထမၼႃႇ ၼႃႇ တႃႇတေမီးၼမ်ႉၵတ်ႉတၢင်းၶႅၼ်ႇ တႃႇတေမေႃလိၵ်ႈၼႆႉ သႃႇတၽူၵ်ႉၶႃႈ မၢႆ 10 ပုၼ်ႉၼႆႉ ၼမ်ႉၵတ်ႉ 10 ဢၼ်ၼၼ်ႉၵေႃႈ ဝႆႉမၢႆ 10 ပုၼ်ႉၼႆႉ မၼ်းပွင်ႇဝႃႈၼႃႇ ပေႃးမီးမၢႆ 1 ၼႆႉ 2 3 4 5 6 7 8 9 မၼ်းတေမႃးၸွမ်းႁႃၸိူင်ႉၼႆ။ မၼ်းၸင်ႇပွင်ႇဝႃႈ တေလႆႈမီးၸႂ်လီဢၼ်လဵဝ် မီးၸႂ်လီဢၼ်လဵဝ် မၼ်းဢမ်ႇယဝ်ႉၶႃႈၼႃႇ။ ပုတ်ႉထၽြႃးပဵၼ်ၸဝ်ႈဝႃႈ ၼိုင်ႈၼႆႉ တေလႆႈမီးၸႂ်လီၼႃႇ တေလႆႈမီး မၢၵ်ႇႁူဝ်ၸႂ် ဢၼ်ယုမ်ႇဝႃႈ ဢၼ်ၼႆႉမၼ်းပဵၼ်လႆႈ မၼ်းဢွင်ႇလႆႈ။ ဢၼ်ၼႆႉႁွင်ႉဝႃႈ သတ်ႉထႃႇ။ သတ်ႉထႃႇမႃးတင်းမူတ်းဢႃႉ။ ဢဵၼ်ႁႅင်းႁႃႈဢၼ်ပူႇၼႆႉၵေႃႈ သတ်ႉထႃႇမႃးတင်းမူတ်း။ ၶူဝ်းၶွင်ၵူၼ်းလီၸဵတ်းဢၼ် ဢၼ်ၼႆႉၵေႃႈ သတ်ႉထႃႇမႃးတင်းပိူၼ်ႈ။ ၵူၺ်းၵႃႈ ၵိုတ်းတီႈသတ်ႉထႃႇဢမ်ႇလႆႈ။ လိုၼ်းသုတ်းၼႆႉ ၸဵတ်းဢၼ်ၵေႃႈ လိုၼ်းသုတ်းၼႆႉ ပဵၼ်ဢီသင်၊ ပဵၼ်ပိင်ႇၺႃႇၶႃႈ။ ႁႃႈဢၼ် ပလႁႃႈဢၼ် လိုၼ်းသုတ်းပဵၼ်ဢီသင်၊ ပဵၼ်ပိင်ႇၺႃႇၶႃႈ။ ပဵၼ်ၼမ်ႉၵတ်ႉဢႃႉ ပဵၼ်ၼမ်ႉၵတ်ႉ။ ပေႃးဝႃႈမီးသတ်ႉထႃႇတင်းပိင်ႇၺႃႇ သွင်ဢၼ်ၼႆႉ ပေႃးဝႃႈမၼ်းပႄႇလႅၼ်ႉၵၼ် ပေႃးၸိူင်ႉၼႆၸိုင် ၼမ်ႉတွၼ်းဢၼ်ၶဝ်ဢၼ်ၼႆႉ ဢၼ်ၼႆႉမႃးၵူၺ်းၶႃႈ။ မႃးၵူၺ်း မႃးၵူၺ်း။ ၼႂ်းတီႈၸၼ်ႉသွင် ၶိုၼ်ႈၵႂႃႇတီႈၼႃႈသိူဝ်မၼ်း ပေႃးတေမႃးႁုပ်ႈၶိုၼ်း ပေႃးၼႆၸိုင် ပေႃးတေမႃးႁုပ်ႈၶိုၼ်း ပေႃးၼႆၸိုင် ပေႃးဢဝ်ၶေႃႈၵႂၢမ်း ဢၼ်ဢင်းၵိတ်ႉၶဝ် တီႈႁႃႇဝၢတ်ႉၶဝ် ဢွၵ်ႉသ်ၾွတ်ႉၶဝ်ဝႃႈလႄႈ ၽူႈဢွၼ်ႁူဝ်ၼႆႉ တေလႆႈမီးဢီသင် ၼမ်ႉၵတ်ႉ တေလႆႈမီးၼမ်ႉၵတ်ႉ EQ ၶဝ်ဢႃႉ emotional quotient ၶဝ်ဢႃႉ။ ၶႃႈသမ်ႉၸႂ်ႉၶေႃႈၵႂၢမ်းၼၼ်ႉ ၸႂ်ႉဝႃႈၸိူင်ႉႁိုဝ်၊ ၶႃႈၸႂ်ႉဝႃႈ ၼမ်ႉၸႂ် ၼမ်ႉၸႂ် ၼမ်ႉၵတ်ႉၼၼ်ႉ ၶေႃႈၵႂၢမ်းဢင်းၵိတ်ႉဝႃႈၸိူင်ႉ ႁွင်ႉဝႃႈ IQ ၶဝ်ဢႃႉ IQ။ ၵွပ်ႈပိူဝ်ႈၼၼ် IQ တင်း EQ သွင်ဢၼ်ၼႆႉၼႆႉ ဢဝ် IQ မႃးတၢင်း၊ ပေႃးဢဝ် EQ မႃးၸွမ်း IQ တင်း EQ ၼႆႉ မိူၼ်မိုဝ်းသၢႆႉမိုဝ်းၶႂႃ မႃးႁူမ်ႈၵၼ်ၸိူင်ႉၼႆ ႁဵတ်းလႄႈ ႁဵတ်းၵၢၼ်ပေႃးၼႆၸိုင် ၼမ်ႉတွၼ်း တိုၼ်းတေထိုင်။ ၵူၼ်းၵေႃႉဢၼ် ႁႃၼမ်ႉတွၼ်းမႃးပၼ်ၵူၼ်းတင်းၼမ်လႆႈ ၼၼ်ႉၸင်ႇႁွင်ႉဝႃႈ ၽူႈဢွၼ်ႁူဝ်ၶႃႈ။ မၼ်းမႃးႁဵတ်းႁူဝ်ပဝ်ႈႁဝ်းႁေ မႃးႁဵတ်း ၸွမ်ၸိုင်ႈမိူင်းႁဝ်းႁေ မႃးႁဵတ်းဢၼ် ၸွမ်သိုၵ်းလူင်ႁဝ်းႁေလႄႈ ဢဝ်ၼမ်ႉတွၼ်းမႃးပၼ်သင်ၵူၼ်းတင်းၼမ်ၼႃႇ။ ၵူၼ်းၵေႃႉၼႆႉ မၼ်းဢမ်ႇၸႂ်ႈၽူႈဢွၼ်ႁူဝ်ၶႃႈလူး၊ မၼ်းပဵၼ်ၸဝ်ႈမီးဢမ်ႇၼၢတ်ႈၶႃႈ။ မၼ်းပဵၼ်ၵူၼ်းမီးဢမ်ႇၼၢတ်ႈ၊ ၽူႈမီးဢမ်ႇၼၢတ်ႈ တင်းၸဝ်ႈဢွၼ်ႁူဝ် ၽူႈဢွၼ်ႁူဝ်ၼၼ်ႉ ဢမ်ႇၸႂ်ႈဢၼ်လဵဝ်ၵၼ် ဢမ်ႇၸႂ်ႈၵေႃႉလဵဝ်ၵၼ် ဢမ်ႇၸႂ်ႈၵေႃႉၼႆႉ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၶဝ် လူဝ်ႇႁႂ်ႈပဵၼ်ၽူႈၼမ်း ႁႂ်ႈပဵၼ်ၽူႈၼမ်း၊ ႁႂ်ႈပေႃးပဵၼ်ၽူႈၼမ်းဢၢႆႈၼႃႇ ႁႂ်ႈမေႃဝူၼ်ႉတႃႇပိူၼ်ႈဝႃႈ၊ ၽိုၵ်းဝူၼ်ႉတႃႇပိူၼ်ႈ ၽိုၵ်းဝူၼ်ႉတႃႇပိူၼ်ႈ။ ႁဝ်းၵႂႃႇတၵ်းၶဝ်ႈတၵ်းၽၵ်း ၽိုၵ်းဝူၼ်ႉတႃႇပိူၼ်ႈ တေၶိုၼ်ႈပၢင်ၵုမ် တၢင်ႇပႃးၶဝ်ၸဝ်ႈ တေဝူၼ်ႉၸိူင်ႉႁိုဝ်ၼႆ ၶဝ်ၸဝ်ႈမီးပၼ်ႁႃၸိူင်ႉႁိုဝ် ၼႂ်းပၢင်ၵုမ်ၼႆႉ တေထွမ်ႇႁႂ်ႈပွင်ႇၸႂ်ပၼ်ႁႃၶဝ်ၵွၼ်ႇ။ ၽိုၵ်းၸႂ်ၸိူင်ႉၼႆၶႃႈ၊ ၽိုၵ်းႁၼ်ၸိူင်ႉၼႆ။ ဢမ်ႇၸႂ်ႈလႄႈဝႃႈ တီႈၼႂ်းၸၼ်ႉၸွမ်ႁဝ်းၼႆႉၵူၺ်း၊ ပႃးၸၼ်ႉၸွမ်တၢင်ႇတီႈ ပႃးၸၼ်ႉၸွမ်တၢင်ႇတီႈ ပႃးၵျွင်းမုၼ်ၸဝ်ႈတၢင်ႇတီႈ မူႇၸုမ်းတၢင်ႇတီႈ ပေႃးႁၼ်ၶဝ်ၼၼ်ႉၼႃႇ ၶဝ်ႁဵတ်းၵၢၼ်ဢီသင် မီးပၼ်ႁႃၸိူင်ႉႁိုဝ် ၶဝ်ၸွႆႈလႆႈဢီသင် ႁူႉ ဝူၼ်ႉဢၼ်ၼၼ်ႉတၢင်း။ ပေႃးဝူၼ်ႉဢၼ်ၼၼ်ႉၼႆၼႃႇ သူၸဝ်ႈဢမ်ႇၶႂ်ႈပဵၼ်ၽူႈဢွၼ်ႁူဝ်ၵေႃႈ မၼ်းတိုၼ်းပဵၼ်ႁင်းၵူၺ်း။ ၼမ်ႉၵတ်ႉၽူႈဢွၼ်ႁူဝ်ၼႆႉ ဢမ်ႇၶႂ်ႈမီးၼႆ မၼ်းတေမီးႁင်းၵူၺ်း။ ပေႃးၶိုၼ်းမႃးႁုပ်ႈၶိုၼ်း ပေႃးၼႆၸိုင် ၼမ်ႉၸႂ် ၼမ်ႉၵတ်ႉ ၼမ်ႉတွၼ်းၼႆႉ ၼမ်ႉၸႂ်ၼႆႉပဵၼ် EQ။ EQ ၼႆႉ မၼ်းမီးတင်းၼမ်၊ မၼ်းတေလႆႈမီးဢၼ်ယႂ်ႇလိူဝ်ပိူၼ်ႈၼႆႉ ပဵၼ်ဢီသင် ပဵၼ် empathy ဢၼ်ၼႆႉ empathy ၸဝ်ႈမေႃဝူၼ်ႉတႃႇပိူၼ်ႈၼႆႉ။ ဢၼ်ႁဝ်းဝႆႈၽြႃးၵူႈဝၼ်းၼႆႉ ဢၼ်ၼႆႉႁွင်ႉဝႃႈဢီသင် ႁွင်ႉဝႃႈ ၺႃႇတထႃႇသရိယ တင်း လေႃးၵထႃႇသရိယ မေႃဝူၼ်ႉတႃႇပိူၼ်ႈၼၼ်ႉၼႃႇ။ ၸဝ်ႈဝူၼ်ႉတႃႇပိူၼ်ႈ ၵွပ်ႈပိူဝ်ႈဝူၼ်ႉတႃႇပိူၼ်ႈၼႆႉ ၸဝ်ႈသုမေႇထႃႇၼႆႉ ၸင်ႇၵွႆႈႁႃၼမ်ႉၵတ်ႉ လႄႈၼမ်ႉၵတ်ႉဢေႃႈၼႆႉ ႁဝ်းၸင်ႇၵွႆႈမႃးမီးၼမ်ႉတွၼ်း ဢၼ်ႁွင်ႉဝႃႈ ပုတ်ႉထသႃႇသၼႃႇ။ ၵူၼ်းၼင်ႇၼမ် လႆႈၵတ်းယဵၼ် လႆႈလီလႆႈပဵၼ် ၸွမ်းမၼ်းၸဝ်ႈၼႆႉ မွၵ်ႈၵၼ်ၼႆၶႃႈၼေႃႈ။ ပေႃးမီးဢီႈသင်ၼႆ ၶေႃႈထၢမ်ၼႆ ဝၢႆးဝၼ်းမႃး ၶႃႈၸင်ႇၵွႆႈမႃးတွပ်ႇပၼ် ၼႃႇ။ ၼႆႉမၼ်းၵူဝ်ၸဝ်ႈၶဝ်ဢိုပ်းသွမ်း မိူဝ်ႈလဵဝ်ၼႆႉ 11 မူင်းပၢႆ 3 မိၼိတ်ႉၼႃႇ။